ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၵၼ်ႁဝ်း တင်းႁဝ်းၶႃႈသွင်ၵေႃႉၶႃႈၼေႃႈ ၼႂ်းလၢႆးၵၢၼ်ၸုမ်းႁႅင်းၵၢၼ်ယိင်း တႃႈလွင်ႈၽဵင်ႇပဵင်းၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းလိုၼ်းဢိတ်းၼိုင်ႈၶႃႈၼေႃႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႄႉ ၼမ်ႉထူမ်ႈလၢႆတီႈၼႆႉ ၶၢဝ်းတၢင်းၵေႃႈ ႁမ်ႉၵႆဢိတ်းၼိုင်ႈ ၵႂႃႇမႃးၵေႃႈ ယၢပ်ႇဢိတ်းၼိုင်ႈ ၵႂႃႇ မႃးၵေႃႈ ယၢပ်ႇၶႃႈၼေႃႈ။ ပီႈၼွင်ႉႁဝ်းၶဝ်လၢႆၵေႃႉၵေႃႈ တေမိူၼ်ၼၼ် ၵမ်ႈၽွင်ႈၵေႃႈ တေဢမ်ႇၸၢင်ႈၵႂႃႇႁဵတ်းၵၢၼ်ၵေႃႈ တေမီးၶႃႈၼေႃႈ။ ၶႃႈ မိူဝ်ႈၼႆႉ ႁဝ်းၶႃႈမႃးႁူပ်ႉၵၼ်ၶႃႈၼေႃႈ ၼႂ်းဝၼ်းထီႉ 25 ၵဝ်ႈလိူၼ် လိူၼ်ၵၼ်ယႃႇယူၼ်းၶႃႈၼေႃႈ ပီ 2567 ၶႃႈ။ ၶၢဝ်းယၢမ်း 12 မူင်းပၢႆ 18 မိၼိတ်ႉယဝ်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေၵိၼ်ၶဝ်ႈၵၼ် ၵမ်ႈၽွင်ႈၵေႃႈ လႅပ်ႈတေၵိၼ်ၶဝ်ႈယဝ်ႉၵေႃႈ တေမီးၶႃႈၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၶႃႈ ယွၼ်းတိုၵ်ႉတၵ်ႉမႂ်ႇသုင် ပီႈၼွင်ႉႁဝ်းၶဝ်ၵူႈၵေႃႉ တီႈဢၼ်ယူႇတၢင်းဢွၼ်ႇလၢႆးၶႃႈၼေႃႈ တၢင်းၾဵတ်ႉပုၵ်ႉ ၽဵတ်ႉၶွင် သျၢၼ်းၼိဝ်းၶႃႈ ယဝ်ႉၵေႃႈ တၢင်းယူႇထုပ်ႉၶွင် သျၢၼ်းၼိဝ်း လႄႈ တိၵ်ႉထွၵ်ႉၶွင် သျၢၼ်းၼိဝ်းၶႃႈ။ မိူဝ်ႈၼႆႉႁဝ်းၶႃႈၵေႃႈ ဢွၵ်ႇဝႆႉသၢမ်တီႈၼႆၶႃႈၼေႃႈ ၵေႃႈ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ်ၵေႃႈ တီႈဢၼ်တူဝ်တၼ်းၵၼ် တီႈဢၼ်ဢမ်ႇၺႃးၽေးၼမ်ႉထူမ်ႈၵေႃႈ ၶႂ်ႈတေတိတ်းတၢမ်းၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇငဝ်းလၢႆးမိူဝ်ႈလဵဝ်ၼၼ်ႉၶႃႈၼေႃႈ ယွၼ်ႉပိူဝ်ႈဝႃႈ ပဵၼ်ၽေးၼမ်ႉထူမ်ႈလၢႆလၢႆတီႈ ၼႂ်းမိူင်းထႆးၼၼ်ႉၶႃႈၼေႃႈ ၼႂ်းမိူင်းတႆးၵေႃႈ ပဵၼ်မႃးၶၢဝ်းႁိုင်ယဝ်ႉၼႆ တေႃႈလဵဝ်ၵေႃႈ ၼႂ်းမိူင်းထႆးၵေႃႈ ထူမ်ႈမႃးပႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶိူၼ်ႇလၢႆတီႈၼႆႉၵေႃႈ ပိူၼ်ႈၵေႃႈလႆႈပိုတ်ႇၼမ်ႉ ပွႆႇၼမ်ႉဢွၵ်ႇ ယွၼ်ႉပိူဝ်ႈဝႃႈ ၼမ်ႉလူၼ်ႉၶိူၼ်ႇၼၼ်ႉၶႃႈၼေႃႈ။ ၵေႃႈ လၢႆလၢႆတီႈၼႆႉ မၼ်းၵေႃႈ ၸင်ႇဝႃႈလႆႈပဵၼ်ၼမ်ႉထူမ်ႈဝႆႉၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈလႆဢမ်ႇတၼ်းၼၼ်ႉၶႃႈၼေႃႈ မၢင်တီႈၵေႃႈ ၺႃးၶင်ၼႆ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၵေႃႈ ယွၼ်းမႂ်ႇသုင် တူင်ႉတၵ်ႉၶိုၼ်း ၼွင်ႉဢွၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈၼွင်ႉဢွၼ် တၢမ်ပီႈမူၺ်ဢူး မႃးဢွၵ်ႇလၢႆးၵၢၼ် ဢၼ်ၸုမ်းႁႅင်းၵၢၼ်ယိင်း တႃႈလွင်ႈၽဵင်ႇပဵင်း ၼႂ်းဝၼ်းထီႉ 25 ၼႆႉၼေႃႈၶႃႈၼေႃႈ။ ၵေႃႈ မိူၼ်ၸိူင်ႉပီႈမူၺ်လၢတ်ႈၵႂႃႇ မိူဝ်ႈၵႆႈၼၼ်ႉၼႃႇ မိူဝ်ႈၼႆႉ တူၵ်းလိုၼ်းပႅတ်ႈဢိတ်းၵေႃႈ ယွၼ်းၼွမ်းၼၼ်ႉၶႃႈၼႃႇ။ ၶႃႈ ဢေႃႈၶႃႈ ဢၼ်တီႈတၢင်းၼွင်ႉဢွၼ်ၶဝ်ယူႇၼႆႉ မိူၼ်ႁိုဝ်ၽွင်ႈၶႃႈ ၼမ်ႉထူမ်ႈယူႇၶႃႈ ၸိူင်ႉႁိုဝ်ၶႃႈၼေႃႈ။ မိူဝ်ႈလဵဝ်တႄႉ ပေႃးတေဝႃႈဢမ်ႇထူမ်ႈၼႆၵေႃႈ သမ်ႉၶဝ်ႈမႃးၼႃႈႁိူၼ်းၼေႃႈၶႃႈၼေႃႈ။ တႄႇဝႃႈ ပေႃးတေဝႃႈထူမ်ႈမိူဝ်ႈၼႆၵေႃႈ ဢမ်ႇပႆႇၶဝ်ႈႁိူၼ်းၵႂႃႇၶႃႈၼႃႇ။ တႄႇၵေႃႈ မိူဝ်ႈလဵဝ်ၼႆႉၵေႃႈ ၸႂ်ႈၶႃႈ ၵေႃႈတေလႆႈရဝၢင်း ၸႂ်ႈၶႃႈ တေလႆႈပႂ်ႉတူၺ်းဝႆႉဝႃႈ ၵူဝ်မၼ်းၶဝ်ႈမႃး ပေႃးၶဝ်ႈမႃး တေလႆႈႁဵတ်းၵၢၼ်ဝႆႉၸိူင်ႉႁိုဝ် ဝႃႈၸိူင်ႉၼႆၼၼ်ႉၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ႁဝ်းၵေႃႈ ႁမ်ႉတေ ဢၼ်ယၢပ်ႇဝႆႉၼၼ်ႉၼေႃႈ တွင်ႈပႂ်ႉတူၺ်းဝႆႉတႃႇသေႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ၶဝ်ႈမႃးယူႇၼႃႇ မီးၼႃႈႁိူၼ်းၼႂ်းဝဵင်း ဢိတ်းဢိတ်းဢွတ်းဢွတ်းၼႆႉ မွၵ်ႈထိုင်ပႅပ်ႇ မၢၵ်ႇၵဝ်ႈၼႆႉၼၼ်ႉၼႃႇၼေႃႈ ထိုင်ၵၢင်မၢၵ်ႇၵဝ်ႈၼႆႉၼၼ်ႉၼႃႇၼေႃႈ ၵေႃႈ ယင်းတိုၵ်ႉၵႂႃႇလႆႈပႆလႆႈယူႇ မိူဝ်ႈလဵဝ်တႄႉၼႆႉၼၼ်ႉၶႃႈၼေႃႈ။ ပေႃးဝႃႈၵေႃႈ တွင်ႈပႂ်ႉတူၺ်းဝႃႈ ဢၼ်တီႈၽူႈယႂ်ႇဝၢၼ်ႈပိူၼ်ႈၵေႃႈလၢတ်ႈဝႃႈ တွင်ႈသတိၵၼ်ဝႆႉၼႃႇၼႆႉ တူၺ်းၸွမ်းဝႆႉ လူဝ်ႇလႆႈပႂ်ႉႁိူၼ်းဝႆႉယူႇၼႆႉ ၼိုင်ႈၵေႃႉၵေႃႉ ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ပေႃးၼမ်ႉမႃး တေဢမ်ႇတၼ်းႁၼ် တေဢမ်ႇတၼ်းႁူႉၼႆႉ ၵူဝ်ဢမ်ႇတၼ်းဢေႃႈၼႆၼၼ်ႉၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ လႆႈရဝၢင်းၵၼ်ဝႆႉ မိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇထူမ်ႈႁိူၼ်းၼင်ႇၵဝ်ႇၶႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉႁဝ်းၶဝ် ယူႇတၢင်းလႂ် ထွမ်ႇယူႇတီႈလႂ် ယဝ်ႉၵေႃႈ ငဝ်းလၢႆးတၢင်းပီႈၼွင်ႉႁဝ်းၶဝ် မိူၼ်ႁိုဝ်ၽွင်ႈၼႆၵေႃႈ လၢတ်ႈၵၼ်မႃးလႆႈၶႃႈၼေႃႈ။ ၵမ်ႈၽွင်ႈၵေႃႈ တေၸၢင်ႈၵႂႃႇႁဵတ်းၵၢၼ်ယူႇ ၵမ်ႈၽွင်ႈၵေႃႈ တေယၢပ်ႇၽိုတ်ႇ ဢမ်ႇၸၢင်ႈၵႂႃႇႁဵတ်းၵၢၼ်လႆႈၵေႃႈတေမီး ဢမ်ႇၸၢင်ႈဢွၵ်ႇႁိူၼ်းလႆႈၵေႃႈတေမီးၼၼ်ႉၶႃႈၼႃႇၼေႃႈ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈ ႁႂ်ႈပႂ်ႉလႆႈထွမ်ႇ ၶၢဝ်ႇငၢဝ်းၵၼ်ယူႇတႃႇသေႇၼၼ်ႉၶႃႈၼႃႇၼေႃႈ။ လူဝ်ႇလႆႈတိတ်းတၢမ်းၶႃႈ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈၽေးၼမ်ႉထူမ်ႈၼႆႉသေၼႆႉ ပီႈၼွင်ႉႁဝ်းၶဝ်ၵေႃႈ လူဝ်ႇၾၢင်ႉသတိၼႃႇၼေႃႈ ဝႃႈၶူဝ်းႁိူၼ်းၶူဝ်းယေး ဢၼ်ၸၢင်ႈၶျွတ်ႉ ဢၼ်ၸၢင်ႈႁၢင်ႈ ပေႃးဝႃႈႁဝ်းၸၢင်ႈၵႂႃႇၵဵပ်းသိမ်းဝႆႉတီႈသုင်ႁႃႉ ပေႃးႁဝ်းမီးၵူၼ်းတီႈႁဝ်းႁူႉၸၵ်း တီႈယူႇတီႈသုင်ၼႆၵေႃႈ ထုၵ်ႇလီဢဝ်ၵႂႃႇၾၢၵ်ႇဝႆႉၵေႃႈ ဢဝ်ၵႂႃႇၾၢၵ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ထုၵ်ႇလီလိုမ်းၵေႃႈ ထူဝ်းရသပ်းႁဝ်းၼၼ်ႉၶႃႈၼေႃႈ လမ်ႇလွင်ႈ ပေႃးႁဝ်းလူဝ်ႇၵပ်းသိုပ်ႇ ပေႃးႁဝ်းပဵၼ်ၽေး ဢမ်ႇၸၢင်ႈဢွၵ်ႇၵၢင်လႆႈ ယဝ်ႉၵေႃႈ ငိုၼ်းတွင်းၸပ်းတူဝ် ၸိူဝ်းၼႆႉၶႃႈၼေႃႈ။ တႃႇၵႅမ်တူဝ်ဝႆႉ ၸိူဝ်းၼႆႉ ယဝ်ႉၵေႃႈ ပေႃးမီးတၢင်းပဵၼ်ၼၼ်ႉၶႃႈၼေႃႈ ယႃႈၵႅမ်တူဝ် ၸိူဝ်းၼႆႉ တိုၼ်းဢမ်ႇထုၵ်ႇလီလိုမ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ႁဝ်းၵေႃႈတေလႆႈမီး တဵမ်ဝႆႉၸပ်းတူဝ်ႁဝ်းတလွတ်ႇ မိူၼ်ၸိူင်ႉဢၼ်ၶွင်ဢီႈသင်ၵေႃႈယဝ်ႉၼေႃႈ ဢၼ်တီႈမၼ်းလမ်ႇလွင်ႈတွၼ်ႈတႃႇတူဝ်ႁဝ်းၼႆႉ ႁဝ်းတေလႆႈဢဝ်သႂ်ႇထူင်ဝႆႉ ႁႂ်ႈႁဝ်းၵေႃႈၸပ်းတူဝ်ဝႆႉတႃႇသေႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈမိူဝ်ႈလဵဝ်ၼႆႉၼႆႉ မၼ်းၸၢင်ႈလၢတ်ႈၶႃႈၼေႃႈ ပေႃးဝႃႈၼမ်ႉမႃးဝႃႈၼႆႉ တေလႆႈႁဵတ်းၸိူင်ႉႁိုဝ် လူဝ်ႇလႆႈၵႂႃႇတၢင်းလႂ်ၼႆႉၵေႃႈ ႁဝ်းတေလႆႈႁူႉတၼ်း ႁႂ်ႈႁဝ်းၵေႃႈတေလႆႈၵႂႃႇတၼ်း တေဢမ်ႇလႆႈပဵၼ်မႆႈၸႂ်တွၼ်ႈတႃႇတၢင်းလင်ၼၼ်ႉၼႃႇၼေႃႈ။ ဢၼ်တီႈသမ်ၶၼ်ႇ ဢၼ်တီႈလမ်ႇလွင်ႈၵေႃႈ မိူၼ်ၸိူင်ႉႁႅင်းၵၢၼ်ႁဝ်းၼႆႉၵေႃႈတေပဵၼ် ပေႃးမီးလုၵ်ႈမီးလၢင်းၵေႃႈ ဢၢတ်ႇၸပဵၼ်လွင်ႈဝႂ်ၵိူတ်ႇလုၵ်ႈဢွၼ်ႇႁဝ်း ဝႂ်တီႈဢၼ်ႁဝ်းႁဵတ်းၵၢၼ် လႄႈၵေႃႈ တေမီးသၼ်ယႃၸၢင်ႈၵၼ် ဝႃႈသၼ်ယႃၸဝ်ႈႁိူၼ်း ဝႃႈၸိူဝ်းၼႆႉၵေႃႈ ႁဝ်းထုၵ်ႇလီလႆႈၵဵပ်းသိမ်းဝႆႉၸွမ်းတူဝ်ၵမ်းလဵဝ်ၼႆႉ တေလီၼၼ်ႉၶႃႈၼႃႇၼေႃႈ။ လမ်ႇလွင်ႈသုတ်းဢေႃႈၶႃႈၼေႃႈ လွင်ႈဝတ်းလွင်ႈဝႂ် ပေႃႈမႄႈၸွမ်းၶႃႈၼေႃႈ ၵေႃႈတေလႆႈၵဵပ်းဝႆႉၸွမ်းတူဝ် တိတ်းၸပ်းတူဝ်ဝႆႉတႃႇသေႇၼၼ်ႉၶႃႈၼႃႇၼႄႇ။ ၼၼ်ႉၶႃႈ လိူဝ်သေလွင်ႈဝတ်းဝႂ်ဢေႃႈၼႆႉ ႁဝ်းၵေႃႈ ၵူၼ်းႁဝ်းၶႃႈၵေႃႈ တေမီးလုၵ်ႈဢွၼ်ႇ မီးၵူၼ်းထဝ်ႈ ဢၼ်သိုဝ်ႈၵၼ်ၼႆႉၼႆႉ ပေႃးပဵၼ်လႆႈၼႃႇ ႁဝ်းလီႁႂ်ႈၶဝ်ယူႇဝႆႉတီႈဢၼ်ၵၢင်ၽေး တီႈဢၼ်လွတ်ႈၽေးဝႆႉတၢင်းၼႆႉ ယွၼ်ႉပိူဝ်ႈဝႃႈ ပေႃးဝႃႈပဵၼ်မႃးၼႆ မၼ်းၵေႃႈတေဢဝ်ၵၼ်ၵႂႃႇယၢပ်ႇ ၸိူင်ႉၼၼ်ၶႃႈၼေႃႈ။ လုၵ်ႈဢွၼ်ႇလႄႈၵူၼ်းထဝ်ႈၼႆႉၵေႃႈ ပႆႇပေႉတူဝ် ဢမ်ႇမီးႁႅင်း တႃႇတေၵႂႃႇမႃးႁႃႉ ၸိူင်ႉၼႆ လုၵ်ႈဢွၼ်ႇၵေႃႈ ဢမ်ႇပႆႇၸၢင်ႈပေႉတူဝ်လႆႈၼႆ ဢၼ်ၼႆႉႁဝ်းၶႃႈၵေႃႈ ပေႃးပဵၼ်လႆႈၼၼ်ႉၶႃႈၼေႃႈ ႁႂ်ႈဢွၼ်ၵၼ်ၶၢႆႉတီႈယူႇဝႆႉၵေႃႈလီၼၼ်ႉၶႃႈ။ ပေႃးဝႃႈပဵၼ်မႃးၼႆ မၼ်းၵေႃႈတေၸွႆႈၵၼ်ငၢႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၵမ်ႈၽွင်ႈၵေႃႈ ယူႇတၢင်းမႄႈယူဝ်းၼႆၶႃႈၼေႃႈ ထွမ်ႇသေပၼ်ႁႅင်းယူႇၼႆၶႃႈ ယိၼ်းၸူမ်းၶႃႈ။ ၵေႃႈမီးပီႈၼွင်ႉတၢင်းတိၵ်ႉတွၵ်ႉၶဝ်ၵေႃႈ တေႃႈလဵဝ်ၶဝ်ႈမႃးမီး 300 ပၢႆၶႃႈၼေႃႈ။ ဢေႃႈၶႃႈ ၵမ်းမႃးၼႆႉ မိူဝ်ႈၼႆႉၶႃႈ ႁဝ်းၶႃႈတေမႃးလၢတ်ႈၼႄလွင်ႈ ဢၼ်ၶိုၵ်ႉၶၵ်ႉဢိတ်းၼိုင်ႈၼၼ်ႉၶႃႈၼေႃႈ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်းၵူၺ်း ၼင်ႇၵဝ်ႇၵူၺ်းၵႃႈဝႃႈ ယူႇတီႈငဝ်းလၢႆးမိူဝ်ႈလဵဝ်သေ ၸွမ်းၼင်ႇဢၼ်လူင်ပွင်ၸိုင်ႈၶဝ် ၸဝ်ႈၼႃႈတီႈၶဝ် မၵ်းမၼ်ႈမႃး မီးပိူင်လွင်ႈၵၢၼ် ၵဵဝ်ႇၵပ်းလွင်ႈလၢႆးငၢၼ်းတူဝ် ၵဵဝ်ႇၵပ်းလွင်ႈၸႅင်ႈတီႈယူႇ ၸိူဝ်းၼႆႉၼၼ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈၵေႃႈတေမႃးလၢတ်ႈၼႄၶႃႈ ဝႃႈမၼ်းပဵၼ်ၸိူင်ႉႁိုဝ် ႁဝ်းတေလႆႈႁဵတ်းၸိူင်ႉႁိုဝ် ထုၵ်ႇလီၵႂႃႇၸႅင်ႈၸိူင်ႉႁိုဝ် ၸႃႉၵႂႃႇၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ၵေႃႈမႆႈၸႂ်ၸွမ်းၵၼ်ၼႆၼၼ်ႉၶႃႈၼႃႇၼေႃႈ။ ၵေႃႈၼႆႉတႄႉပဵၼ်ၸူင်ႈၶၢဝ်းယၢမ်းၼႆႉ ဢၼ်ၽေးၵိုင်ႉၵၢင်ႉဝႃႈ ၽေးၸွမ်းတႃႈၸွမ်းတၢင်းဝႃႈ ဢမ်ႇၼၼ်ၵေႃႈ ၽေးသၽႃႇဝၸႃႉၸိူဝ်းၼႆႉ မၼ်းၸၢင်ႈလၢတ်ႈလႆႈၼႆၵေႃႈ ႁႂ်ႈငိူင်ႉဝႄႈၵၼ်လႆႈ ၵေႃႈႁႂ်ႈငိူင်ႉဝႄႈၵၼ်ၵႂႃႇ ၼၼ်ႉၶႃႈၼႃႇၼႄႇ တေလႆႈလွတ်ႈၽေးဝႆႉႁႄႉၵွၼ်ႇၼႆႉ ဢဝ်ၵႂႃႇဝႆႉယူႇတၢင်းၵႆ တီႈဢၼ်ႁဝ်းမီးပီႈၼွင်ႉၸႃႉၸိူဝ်းၼၼ်ႉၵေႃႈလီ မိူၼ်ၸိူင်ႉပီႈဝႃႈမိူဝ်ႈၵႆႈၼၼ်ႉၼေႃႈ ႁဝ်းတေလႆႈမႆႈၸႂ်ႁၢင်ႈႁၢဝ်ၼႆႉ တွၼ်ႈတႃႇတီႈႁဝ်းတေယူႇၵႂႃႇၼိုင်ႈႁိူၼ်း တီႈဢၼ်ႁေႃဢၼ်ႁဝ်းၸဝ်ႈဝႆႉၼၼ်ႉၵေႃႈ ႁႂ်ႈႁဝ်းမီးဝႆႉၼိုင်ႈၵေႃႉၵေႃႉ ႁႄႉၵေႃႈပႂ်ႉဝႆႉၵေႃႈတေလီၼၼ်ႉၶႃႈၼႃႇၼေႃႈ။ လုၵ်ႈဢွၼ်ႇၵူၼ်းထဝ်ႈၼႆႉၵေႃႈပဵၼ်လႆႈၼႆႉ ယႃႇပေဢဝ်ဝႆႉၸွမ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းမႄႈလိမ်းၼႆႉ မၼ်းႁႅင်းၼႃႇၼႃႇၶႃႈၼေႃႈ။ ၼမ်ႉၼႆႉ မၼ်းလူၼ်ႉလိူဝ်ၼႃႇၶႃႈၼၼ်ႉၼႃႇၼႆႉ ၼမ်ႉပိင်းၵေႃႈတဵမ်ၼႃႇၼၼ်ႉၼႃႇၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈမီးပီႈၼွင်ႉတၢင်းၵဵင်းႁၢႆးႁဝ်းၶဝ်ထွမ်ႇယူႇၼႆၶႃႈၼေႃႈ။ ဢမ်ႇႁူႉဝႃႈ ငဝ်းလၢႆးတၢင်းၵဵင်းႁၢႆးၼႆႉ မိူၼ်ႁိုဝ်ၽွင်ႈၶႃႈၼေႃႈ။ လႄႈ ၸႅၵ်ႇၼႄၵၼ်ၽွင်ႈၵေႃႈလႆႈ ယွၼ်ႉဝႃႈ ၵဵင်းႁၢႆးၼႆႉၵေႃႈ ယၢဝ်းမႃးႁိုင်ယဝ်ႉၶႃႈၼေႃႈ။ တၢင်းမႄႈသၢႆၵဵင်းႁၢႆးၼႆႉ ဢမ်ႇႁူႉဝႃႈ ပီႈၼွင်ႉႁဝ်းၶဝ် ငဝ်းလၢႆးပဵၼ်ၸိူင်ႉႁိုဝ် ယူႇၵၢင်ၽေးဝႆႉယူႇႁႃႉ ယဝ်ႉၵေႃႈ ဢမ်ႇၼၼ်ၵေႃႈ တေႃႈလဵဝ်လႆႈၶၢႆႉယူႇဝႆႉတၢင်ႇတီႈႁႃႉ ငဝ်းလၢႆးပဵၼ်ၸိူင်ႉႁိုဝ်ၵေႃႈ ၸႅၵ်ႇၵၼ်မႃးလႆႈၶႃႈၼေႃႈ။ ၸႂ်ႈၶႃႈ။ ၶႃႈ။ ပေႃးဝႃႈမိူဝ်ႈလဵဝ်ၼႆႉၼႆႉ တၢင်းၵဵင်းႁၢႆးၼႆႉၵေႃႈ ၶိုၼ်းမႃးယူႇထႅင်ႈလွပ်ႈၼိုင်ႈၼေႃႈ။ မိူဝ်ႈပူၼ်ႉမႃးၵေႃႈ ပူၼ်ႉၵႂႃႇလွပ်ႈၼိုင်ႈ ၵမ်းၼႆႉၵေႃႈ ၶိုၼ်းမႃးထႅင်ႈလွပ်ႈၼိုင်ႈ တၢင်းဝဵင်းပႃႇပဝ်ႉၼၼ်ႉၶႃႈယဝ်ႉၼေႃႈ။ ႁၢႆႉႁႅင်းၼႃႇၵႂႃႇ ၸႂ်ႈ တၢင်းဝဵင်းပႃႇပဝ်ႉၼႆႉ မိူဝ်ႈဝႃးၼႆႉ ၼၵ်းၼႃႇယဝ်ႉၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၼႃႇ ယဝ်ႉၵေႃႈ တေႃႇထိုင်မိူဝ်ႈလဵဝ် ၽူၼ်ၵေႃႈဢမ်ႇပႆႇၵိုတ်းၶႃႈၼေႃႈ။ ၸွမ်းၼင်ႇႁဝ်းၶႃႈတူၺ်းၶၢဝ်ႇ မိူဝ်ႈၵၢင်ၼႂ်မိူဝ်ႈၵႆႈၼၼ်ႉၶႃႈၼေႃႈ မၼ်းၵေႃႈတေမီးဝႃႈ တိုၵ်ႉမီးသၢႆၽူၼ်ယူႇၼၼ်ႉၶႃႈၼေႃႈ။ ပေႃးတူၺ်းၸွမ်း မိူၼ်ၸိူင်ႉၼင်ႇ ၸုမ်းတီႈဢၼ်ၽၢႆႇလူင်ႉလႅၼ်ႇလွင်ႈၾႃႉၽူၼ်ၶဝ် လွင်ႈယႃႇသီႇဢုတုၶဝ် လၢတ်ႈမႃးမိူဝ်ႈၵႆႈၼႆႉ မၼ်းတေမီးသၢႆၽူၼ်ယူႇထႅင်ႈသွင်သၢႆၼႆၶႃႈၼေႃႈ။ တီႈဢၼ်မၼ်းတေၽၢၼ်ႇၵၼ်လႆႈၼႆႉ မၼ်းတေလတ်းၵႃႈတီႈတၢင်းပွတ်းႁွင်ႇတွၼ်ႈၼိူဝ်ၶွင်မိူင်းထႆး တေႃႇထိုင်ပွတ်းဝၼ်းဢွၵ်ႇၶွင်မိူင်းထႆး ၸိူင်ႉၼႆၶႃႈ။ ဢၼ်တေၺႃးၽၢႆႇပွတ်းႁွင်ႇၼႆႉၵေႃႈ ၵူၺ်းၵႃႈဝႃႈ ဢမ်ႇထိုင်မႄႈသၢႆၼင်ႇၵဝ်ႇၼႆၶႃႈဝႃႈ။ ပေႃးၸွမ်းၼင်ႇၽူၼ်တႄႉ ပေႃးၸွမ်းၼင်ႇဢၼ်ႁဝ်းၶႃႈတူၺ်းၶၢဝ်ႇမိူဝ်ႈၵၢင်ၼႂ်ၼၼ်ႉၶႃႈၼႃႇၼေႃႈ မၼ်းၵေႃႈတေမီး ၵူၺ်းၵႃႈ ၵဵင်းႁၢႆးၼႆႉ တိုၵ်ႉတေလူင်းယူႇၶႃႈ။ ၵဵင်းႁၢႆး ၵဵင်းမႆႇ ၸိူင်ႉၼၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၽႄႈဝႃႈ ၽယဝ်း ၸိူင်ႉၼၼ် ဢၼ်တီႈပဵၼ်တွၼ်ႈတႂ်ႈဢႃႇၼေႃႈ မိူၼ်ၸိူင်ႉ ဢုတ်ႉတရတိတ်ႉဝႃႈ တၢင်းပွတ်းဢွၵ်ႇ ၸိူဝ်းၼႆႉၵေႃႈ တိုၵ်ႉတေၺႃးထႅင်ႈလၢႆတီႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၽႂ်တိတ်းတၢမ်းၶၢဝ်ႇၵေႃႈ ၶႄႈၵေႃႈတေမီးၶေႃႈမုၼ်းၼမ်လိူဝ်ၼႆႉထႅင်ႈၼၼ်ႉၶႃႈၼေႃႈ။ ၶႃႈ ယုမ်ႇယမ်ဝႃႈ ၵူႈၵေႃႉၵေႃႈ တေတိတ်းတၢမ်းၶၢဝ်ႇသေ တူၺ်းၶၢဝ်ႇၸွမ်းယူႇ။ ယွၼ်ႉပိူဝ်ႈၼၼ် သၢႆၽူၼ်ၼႆႉတႄႉ ဝႃႈ တူၺ်းငဝ်းလၢႆးတႄႉ မိူဝ်ႈၼႆႉၵေႃႈ တေပႆႇလႅပ်ႈ ၸႂ်ႈဢေႃႈၶႃႈ ပႆႇလႅပ်ႈၵိုတ်းၼၼ်ႉၶႃႈၼႃႇ။ ၸႂ်ႈ မၼ်းယင်းတိုၵ်ႉမီးယူႇၼၼ်ႉၶႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶဝ် ၾၢင်ႉဝႆႉၼၼ်ႉၶႃႈၼေႃႈ။ မိူၼ်ၼင်ႇ ၵူၼ်းတီႈႁူႉၸၵ်းလၢႆၵေႃႉၵေႃႈ ၺႃးၼမ်ႉထူမ်ႈၵၼ်ၼမ်ၶႃႈ။ ယဝ်ႉၵေႃႈ ၵမ်ႈၽွင်ႈၵေႃႈ တေဢဝ် ၸူဝ်ႈၽွင်းပႆႇထူမ်ႈၼၼ်ႉ ႁၼ်ဝႃႈၼမ်ႉမႃးၼမ်ၼႆၵေႃႈ ၶဝ်တေဢဝ်ထူင်သၢႆးႁႄႉဝႆႉၼႃႈႁိူၼ်း ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၼၼ်ႉၶႃႈ ၽႂ်တီႈပႆႇၺႃးၵေႃႈ ႁဵတ်းဝႆႉၸိူင်ႉၼၼ်ၵေႃႈ လီယူႇၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ်ၵေႃႈ ပေႃးဝႃႈမီးလွင်ႈတၢင်းထူပ်းယၢပ်ႇၽိုတ်ႇၼႆ မိူၼ်ၸိူင်ႉပေႃးႁဝ်းယူႇၼႂ်းမူႇဝၢၼ်ႈဝႃႈ ၵႆႉႁေႃၸိူင်ႉၼႆ ပိူၼ်ႈၵေႃႈတေမီးၽူႈယႂ်ႇဝၢၼ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းလူင်ဝၢၼ်ႈၸိူင်ႉၼႆ ႁဝ်းၶႃႈၵေႃႈၸႅင်ႈလႆႈၼၼ်ႉၶႃႈၼေႃႈ။ မိူၼ်ၼင်ႇႁဝ်းယူႇတီႈလႂ်ၼႆ လွင်ႈၵပ်းသိုပ်ႇၵပ်းသၢၼ်ၵူၼ်းၼႂ်းပိုၼ်ႉတီႈၼႆႉ ႁဝ်းၵေႃႈဢမ်ႇထုၵ်ႇလီၶၢတ်ႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉႁဝ်းၵေႃႈထုၵ်ႇလီႁူႉၼႃႇၼေႃႈ ႁွင်ႈၸဝ်ႈတီႈႁဝ်းယူႇၼႆႉ ၽူႈယႂ်ႇဝၢၼ်ႈပဵၼ်ၽႂ် ၵူၼ်းလူင်ပဵၼ်ၽႂ်ၼႆ ပေႃးဝႃႈႁဝ်းႁူႉဝႆႉၼႆ ပေႃးႁဝ်းတူၵ်းယၢပ်ႇ တၢင်းယၢပ်ႇၽိုတ်ႇ ပဵၼ်ၽေးသၽႃႇဝၸိူင်ႉၼႆမႃးၼႆ ႁဝ်းၸၢင်ႈၵပ်းသိုပ်ႇၶဝ်လႆႈ။ မိူၼ်ၸိူင်ႉဝႃႈ ဢၼ်လီလၢၼ်ႉၼႆႉပဵၼ်ၼႃႇၼေႃႈ ႁဝ်းၶႃႈၶမ်ယူႇဝႆႉၼႂ်းႁွင်ႈ ဢမ်ႇၸၢင်ႈၵႂႃႇလႆႈ လူဝ်ႇၵူၼ်းမႃးၶဝ်ႈၸွႆႈၼႆ ပေႃးမိူၼ်ၸိူင်ႉၼၼ်ၼႆ ႁဝ်းၶႃႈၸၢင်ႈၵပ်းသိုပ်ႇလႆႈၼၼ်ႉၶႃႈ။ ၸႂ်ႈၶႃႈ။ ၽူႈယႂ်ႇၵူၼ်းလူင်ဝၢၼ်ႈ ၸိူင်ႉၼႆၼႆႉ ၼၼ်ႉၵေႃႈ မိူၼ်ၼင်ႇမိူဝ်ႈလဵဝ်ၼၼ်ႉၶႃႈၼေႃႈ ပေႃးယူႇတီႈၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆႉၵေႃႈ သင်ဝႃႈထူပ်းတၢင်းယၢပ်ႇၽိုတ်ႇတီႈၼႆႈၼႆ ထူဝ်းမႃးလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ တေၵပ်းသၢၼ်ပၼ်တင်းၸုမ်းတီႈဢၼ်ႁဝ်းၶႃႈႁူႉၸၵ်းၼၼ်ႉၶႃႈၼေႃႈ ၸွႆႈထႅမ်ပၼ်ၼၼ်ႉၶႃႈ။ သင်ဝႃႈ မူႇၸုမ်းႁဝ်း ဢမ်ႇၸွႆႈသင်လႆႈ ဢမ်ႇၸွႆႈလိူဝ်လႆႈၼႂ်းၵၢၼ်တီႈႁဝ်းလူင်းပိုၼ်ႉတီႈၼႆႉၵေႃႈ တႄႉႁဝ်းၵေႃႈ ၵပ်းသိုပ်ႇၵပ်းသၢၼ်ပၼ် ဝႃႈ တီႈလႂ်ယၢပ်ႇၽိုတ်ႇ တီႈလႂ်မၼ်း ၼမ်ႉထူမ်ႈ ၵူၼ်းၸၢင်ႈဢွၵ်ႇမႃး ၼႆ ႁဝ်းၵပ်းသိုပ်ႇပၼ်ၵၼ်လႆႈ ၼၼ်ႉၶႃႈၼေႃႈ။ တီႈယၢမ်းႁႃႉ ၸိူင်ႉၼႆ ႁဝ်းၶႃႈၵေႃႈၸၢင်ႈၵပ်းသၢၼ်ၵၼ်တင်းၸဝ်ႈၼႃႈတီႈၽၢႆႇထႆးၶဝ်ႁႃႉ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ၸွႆႈထႅမ်ၽၢႆႇပရႁိတၶဝ် ၼႂ်းမိူင်းထႆးၼႆႉ ၸႂ်ႈ ၶဝ်ၵႂႃႇၸွႆႈပၼ် ၸိူင်ႉၼၼ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ မႅၼ်ႈၼႃႇၶႃႈ။ ၵေႃႈ ႁဝ်းဢမ်ႇလႆႈလူင်းၵႂႃႇၸွမ်း ဢမ်ႇလႆႈလူင်းၵႂႃႇၸွႆႈၸွမ်း လူၺ်ႈတူဝ်ၵဝ်ႇတူဝ်ဢဵင်ၼႆႉၵေႃႈ ဢမ်ႇပဵၼ်သင်ၵေႃႈ ႁဝ်းဢၢတ်ႇၸႃႇ ၵပ်းသိုပ်ႇၵပ်းသၢၼ်ပၼ်ဝႃႈ တီႈလႂ်ယၢပ်ႇၽိုတ်ႇ တီႈလႂ်လူဝ်ႇၸိူင်ႉႁိုဝ်ၼႆၵေႃႈ တေႃႇယင်းလႆႈၼၼ်ႉၶႃႈၼႃႇၼေႃႈ။ ၵၢၼ်ၸွႆႈတႄႉ ၸွႆႈၵၼ်လႆႈမွၵ်ႈႁိုဝ်ၵေႃႈ လီၵႃႈၼၼ်ႉၼၼ်ႉၶႃႈၼႃႇ။ ၸႂ်ႈၶႃႈ။ ၶႃႈၼႃႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ႁဝ်းၵေႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ်ၵေႃႈ တေဢဝ်တူဝ်လွတ်ႈလႆႈယူႇ ယဝ်ႉၵေႃႈၸၢင်ႈလႆႈတၢင်းၵမ်ႉထႅမ်ယူႇၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းမႃးတူၺ်းၼႆ မိူၼ်ၼင်ႇလၢႆလၢႆတီႈၼႆႉ ပိူၼ်ႈၵေႃႈၶၢႆႉၶူဝ်းပိူၼ်ႈဝႆႉၵေႃႈ ႁၼ်ၼမ်ဢေႃႈၶႃႈၼေႃႈ။ ၸႂ်ႈၶႃႈ မႅၼ်ႈၶႃႈ။ ၶၢႆႉၶူဝ်း ၵမ်ႈၽွင်ႈၵေႃႈ ဢဝ် ပေႃးဢၼ်ၵူၼ်းမီးလူတ်ႉမီးၵႃးၵေႃႈ တေဢဝ်လူတ်ႉမႃးဝႆႉၼႂ်းၼိူဝ်တၢင်း ၸိူင်ႉၼႆ ပေႃးၶီႇလူတ်ႉၵႂႃႇမႃးၵေႃႈ တေႁၼ်ယူႇၶႃႈၼႃႇ။ ၸွမ်းၶၢင်ႈတၢင်း တီႈဢၼ် ၸွမ်းၼိူဝ်ၶူဝ် ၸိူင်ႉၼႆၶႃႈၼေႃႈ။ ၼိူဝ်ၶူဝ်ၼမ်ႉပိင်းၼႆႉၵေႃႈ တေႁၼ်ၶႃႈ လူတ်ႉၵိုတ်းဝႆႉယူႇ ၸွမ်းၸိူင်ႉၼၼ်ၼႃႇ။ ဢၼ်ၼႆႉ ဢဝ်ဝႆႉတီႈၵဵင်းမႆႇၼၼ်ႉၶႃႈၼေႃႈ။ ဢေႃႈၶႃႈ ဝႃႈယၢင်ႇ ပေႃးယူႇမၢင်တီႈၼႆႉ မိူၼ်ၸိူင်ႉၼင်ႇမိူဝ်ႈလဵဝ် ဢၼ်ထႅင်ႈဢၼ်ၵေႃႈ တေမီးဢပ်ႉတဵတ်ႉၵေႃႈ ၵဵဝ်ႇၵပ်းလွင်ႈသဵၼ်ႈတၢင်းလူတ်ႉၾႆးၼၼ်ႉၶႃႈၼေႃႈ။ တေႃႈလဵဝ် ၵဵင်းမႆႇ လမ်းပၢင်းၼႆႉၵေႃႈ ၵွႆဝႆႉၼၼ်ႉၶႃႈၼေႃႈ။ ပိူၼ်ႈတေၸႂ်ႉၶၢဝ်းယၢမ်းမႄး မွၵ်ႈ 2-3 ဝၼ်းၼႆႉ ၽႂ်တီႈၶီႇလူတ်ႉၾႆးၵေႃႈ တေႃႈလဵဝ်ၵေႃႈ ပႆႇၸၢင်ႈဢွၵ်ႇတၢင်းလႆႈ။ ၽႂ်တီႈသိုဝ်ႉတူဝ်လူတ်ႉၾႆး တႃႇတေဢွၵ်ႇတၢင်းၵႂႃႇ တၢင်ႇဝဵင်း တၢင်ႇတီႈတၢင်ႇလႅၼ်ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၵဵင်းမႆႇ လမ်းပၢင်းတႄႉၵေႃႈ လႆႈၵိုတ်းဝႆႉ ၶဝ်ပရၵၢတ်ႇဝႆႉတႄႉ တႃႇ 3 ဝၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ပႂ်ႉတူၺ်းငဝ်းလၢႆးထႅင်ႈၵမ်း ဢၼ်ၼႆႉ သင်ဝႃႈၾူၼ်တူၵ်းၶႃႈၼေႃႈ ၶဝ်တေမီးယဝ်ႉ ၼႂ်းၶၢဝ်းတၢင်း 3 ဝၼ်း။ ၵူၺ်းၵႃႈဝႃႈ ပေႃးၾူၼ်တူၵ်းႁႄ လိၼ်တိုၵ်ႉၵူၼ်ႇလူင်းမႃးယူႇ ၸိူင်ႉၼႆတႄႉၵေႃႈ တေပႆႇၸၢင်ႈႁဵတ်းလႆႈၼႆၶႃႈၼေႃႈ။ ၵေႃႈတေဢမ်ႇၸၢင်ႈယဝ်ႉၸွမ်းၼင်ႇဢၼ်တီႈမၵ်းမၼ်ႈဝႆႉၼၼ်ႉၶႃႈၼေႃႈ။ မႅၼ်ႈယဝ်ႉၶႃႈ။ ၵေႃႈ ၼၼ်ႉၶႃႈ ပေႃးဝႃႈႁဝ်းမႃးတူၺ်းၼႆ ၼိူဝ်လွႆလၢႆလၢႆတီႈၼႆႉၵေႃႈ လိၼ်ၵေႃႈယွတ်ႇၼၼ်ႉၶႃႈၼေႃႈ။ ပေႃးႁဝ်းတေဢွၵ်ႇတၢင်းၵႂႃႇၸွမ်းႁူၺ်ႈၸွမ်းလွႆၸိူင်ႉၼႆၵေႃႈ ႁႂ်ႈၾၢင်ႉသတိပႃးၼၼ်ႉၶႃႈၼေႃႈ။ ပေႃးပဵၼ်လႆႈၵေႃႈ ႁႂ်ႈငိူင်ႉဝႄႈ ႁႂ်ႈၵိုတ်းယင်ႉဝႆႉၸူဝ်ႈၶၢဝ်း တႃႇတေၵႂႃႇၸွမ်းႁူၺ်ႈၸွမ်းထိူၼ်ႇၸွမ်းလွႆၼၼ်ႉၶႃႈၼေႃႈ။ မႅၼ်ႈယဝ်ႉၶႃႈ။ ပေႃးဝႃႈၼမ်ႉပႃႇလႆမႃးၼႆ မၢင်ပွၵ်ႈမၼ်းမႃးၽႆးႁႅင်းၼႃႇ ႁဝ်းၶႃႈၵႂၢမ်းတၼ်း ႁဝ်းၶႃႈဢမ်ႇၸၢင်ႈပူၼ်ႉလႆႈ ၸိူင်ႉၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းၶႃႈငိူင်ႉဝႄႈၶႃႈ သင်ပဵၼ်လႆႈၶႃႈ။ ၸႂ်ႈၶႃႈ။ မိူၼ်ၸိူင်ႉၵူၼ်းတီႈဢၼ်ၵႆႉၵႂႃႇႁႃၽၵ်း ၼႂ်းထိူၼ်ႇ ၼႂ်းလွႆ ၸွမ်းႁူၺ်ႈ ၸွမ်းလွႆ ၸိူဝ်းၼၼ်ႉၵေႃႈ ႁႂ်ႈငိူင်ႉဝႄႈၸူဝ်ႈၶၢဝ်းၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵမ်ႈၽွင်ႈ ၵဵဝ်ႇၵပ်းၵိၼ်ၶွင်ပႃႇ မၼ်းၸိူင်ႉႁႃၼေႃႇ ႁႃႁဵပ်း ႁႃၸိူင်ႉၼၼ် ပေႃးၾူၼ်တူၵ်း ဢဝ်ၾူၼ်တူၵ်း ၶႂ်ႈၵႂႃႇၶႃႈ ဢၼ်ၼၼ်ႉ ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ဢဝ်ပေႃးပဵၼ်လႆႈ ၸူဝ်ႈၽွင်းၼႆႉၵေႃႈ ႁႂ်ႈငိူင်ႉဝႄႈၵၼ်ၶႃႈၼေႃႈ။ ႁႂ်ႈၵိုတ်းလိုဝ်ႈဝႆႉၵွၼ်ႇ ႁႂ်ႈၵေႃႈတေလီ တွၼ်ႈတႃႇတူဝ်ၵဝ်ႇၼေႃႈ ပႆယူႇလီၸွမ်းၶႃႈၼေႃႈ ပီႈမူၺ်ၼေႃႈ။ ဢေႃႈ ၸႂ်ႈၶႃႈ။ ၾူၼ်တူၵ်းၸိူင်ႉၼႆၼႆႉၵေႃႈ ၸၢင်ႈႁဵတ်းႁႂ်ႈယူႇလီပႃးၼႆ ပေႃးပဵၼ်လုၵ်ႈဢွၼ်ႇၼႆၵေႃႈ လူဝ်ႇလႆႈၾၢင်ႉသတိၼၼ်ႉၼႃႇၼေႃႈ။ ပေႃးဝႃႈ ၾူၼ်မႃး ပေႃးဝႃႈၼမ်ႉၼွင်းၸိူင်ႉၼႆ ယေႃးၵႃႇလၢႆဢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ လုၵ်ႈၼမ်ႉယုင်းလၢႆး မိူၼ်ၸိူင်ႉယုင်းႁႃႉ ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႆႈလိူတ်ႈဢွၵ်ႇၸိူင်ႉၼႆ မၼ်းမႃးၸွမ်းၵၼ်ၼၼ်ႉၼႃႇၼေႃႈ။ ၼၢင်းၼူၵ်ႉၼႃႇ ၶႆႈလိူတ်ႈဢွၵ်ႇဝႃႈၼၼ်ၵေႃႈ တၢင်းပဵၼ်ၶူမ်းၼၼ်ႉၼႃႇၼေႃႈ ၶူမ်းၸွမ်းၼမ်ႉၼၼ်ႉၶႃႈၼေႃႈ။ ပေႃးႁဝ်းတဝ်ႇၼႂ်းၼမ်ႉၼႆ မၢင်ၵေႃႉၼႆႉ မၼ်း ဢၼ်ၼႆႉယူႇတီႈၵေႃႉၼႆႉၵေႃႈ မိူၼ်ၵၼ်ၼႃႇ။ မၢင်ၵေႃႉၼႆႉ မၼ်းတေဢမ်ႇၶၢမ်ႇၼမ်ႉလႆႈၼႆႉ တေႁဵတ်းႁႂ်ႈပဵၼ်ၶူမ်းပဵၼ်ႁေႃၸိူင်ႉၼႆၼႆႉ ဢၼ်ၼၼ်ႉၵေႃႈ ႁႂ်ႈၾၢင်ႉသတိၵၼ်ၼၼ်ႉၶႃႈ။ မၼ်းၺႃးၼမ်ႉငႂ်ႈ ၼမ်ႉႁၵ်း ၼမ်ႉဢၼ်တီႈပႅပ်ႇ ဢၼ်ၼဝ်ႈၼၼ်ႉၼႃႇၼေႃႈ။ မိူၼ်ၸိူင်ႉပေႃးၵႂႃႇတဝ်ႇၼမ်ႉမႃးၼႆ ပေႃးပဵၼ်လႆႈ ႁႂ်ႈႁဝ်းၶႃႈလၢင်ႉပႅတ်ႈၵမ်းလဵဝ် ႁႂ်ႈသုၵ်ႈသီပႅတ်ႈၸွမ်းၵမ်းလဵဝ် ပေႃးႁဝ်းလႆႈၵႂႃႇတဝ်ႇ ၺႃးၼႂ်းၼမ်ႉၵူမ်ႇၼမ်ႉငႆႈၸိူဝ်းၼၼ်ႉၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၶႃႈ ပေႃးပဵၼ်လႆႈ ပေႃးႁဝ်းၺႃးၾူၼ်ၸိူဝ်းၼၼ်ႉၵေႃႈ ႁဝ်းထုၵ်ႇလီဢၢပ်ႇၼမ်ႉပႅတ်ႈၵမ်းလဵဝ်သေ ၵိၼ်ယႃႈ ဢမ်ႇၼၼ်ၵေႃႈ ၵိၼ်ၼမ်ႉဢုၼ်ႇဢုၼ်ႇ ႁႂ်ႈတူဝ်ႁဝ်းဢုၼ်ႇဝႆႉယူႇတႃႇသေႇ ၸိူဝ်းၼၼ်ႉၶႃႈ။ တေဢမ်ႇလႆႈပဵၼ်ၼၢဝ် ပဵၼ်ၶႆႈ ပဵၼ်ဝတ်းၼၼ်ႉၵၼ် ၸိူဝ်းၼႆႉၶႃႈ။ ၸႂ်ႈၶႃႈ။ ႁဝ်းၵေႃႈတွင်ႈလုမ်းလႃး ၸွမ်းၵူၼ်း ဢမ်ႇဝႃႈတူဝ်ၵဝ်ႇ ဢမ်ႇဝႃႈလုၵ်ႈဢွၼ်ႇ တီႈႁဝ်းမီး ယူႇၸွမ်းၵူၼ်းထဝ်ႈ ဝႃႈၸိူဝ်းၼႆႉၼေႃႈ ႁဝ်းတွင်ႈလႆႈလႆႈတူၺ်းလီလီ။ ၵူၼ်းထဝ်ႈၵေႃႈ မိူၼ်ၸိူင်ႉလုၵ်ႈဢွၼ်ႇၼၼ်ႉၼႄႇ။ ဢေႃႈ ယဝ်ႉၵေႃႈ ပေႃးဝႃႈၾူၼ်တူၵ်းၼႆ မိူဝ်ႈလဵဝ်ၼႆႉၶႃႈၼႃႇ ၵတ်းလိူဝ်ၶၢဝ်းၵတ်းၵွၼ်ႇၶႃႈၼႃႇ။ ၶၢဝ်းၵတ်းၵဵင်းမႂ်ႇ ၵူႈပီ ဢမ်ႇၵတ်းပဵင်းတၢၼ်ႇၼႆႉၶႃႈၼေႃႈ။ ၾူၼ်တူၵ်းၼႆႉ မၼ်းၵေႃႈႁဵတ်းႁႂ်ႈၵတ်းမူၺ်ႈလူင်းဝႆႉၼႆႉ ဢၼ်ၼၼ်ႉႁဝ်းၶႃႈၵေႃႈ လူဝ်ႇတူၺ်းတႄႉၶႃႈ။ ဢေႃႈ လုၵ်ႈဢွၼ်ႇဝႃႈ ၵူၼ်းထဝ်ႈၼႆႉ ပေႃးၶဝ်ၼွၼ်း ၸွင်ႇႁူမ်ႇၽႃႈ ၸွင်ႇၶဝ်သႂ်ႇၶူဝ်းဢုၼ်ႇႁႃႉ ဢၢပ်ႇၼမ်ႉယဝ်ႉ ၸွင်ႇသႂ်ႇသိူဝ်ႈၼႃၼႄႇ ၸိူဝ်းၼႆႉၼေႃႈ ၸၢင်ႈႁဵတ်းႁႂ်ႈပဵၼ်ပွတ်ႇ ပဵၼ်ဝတ်း ပဵၼ်ဢႆ မိူၼ်ၼင်ႇဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ဢၼ်ႁဝ်းၶႃႈထုၵ်ႇလီတူၺ်းထိုင်ၵၼ် လုမ်းလႃးၵၼ်ၶႃႈ။ ပေႃးဝႃႈၼၼ်ၵေႃႈ ႁဝ်းၶႃႈၵႂႃႇၵႆၼႃႇၶႃႈၼေႃႈ ၵဵဝ်ႇၵပ်းလွင်ႈ ၽေးၼမ်ႉထူမ်ႈၼႆႉ ယၢင်ႇဝႃႈ ၵူႈၵေႃႉၵေႃႈတေလွတ်ႈၵၢင်ၽေးၵၼ်ယူႇ ယဝ်ႉၵေႃႈ ယိၼ်းၸူမ်းၶႃႈၼေႃႈ တီႈတွင်ႈတိုၵ်ႉဝႆႉၶၢဝ်းယၢမ်းသေလႄႈ မႃးဢုပ်ႇၸွမ်း မႃးထွမ်ႇႁဝ်းၶႃႈၼေႃႈ ဢုပ်ႇၸွမ်းၼၼ်ႉလႄႈၶႃႈ။ ၵေႃႈ ဢၼ်ၼႆႉ ယုမ်ႇယမ်ဝႃႈ ပီႈၶႃႈ ၵေႃႈပဵၼ်ပၼ်ႁႅင်းႁဝ်း ၽႂ်တီႈယူႇႁိူၼ်းၼႆႉၵေႃႈ ၼွၼ်းထွမ်ႇ မူၵ်းၽႃႈသေ ၼွၼ်းထွမ်ႇယူႇၵေႃႈ တေမီးယူႇၶႃႈၼေႃႈ ၶွင်ၵတ်းၸိူင်ႉၼႆၼႃႇ ၵေႃႈလၵ်ႉၶွႆယူႇၶႃႈၼႃႇ။ ဢေႃႈၶႃႈ ပေႃးၼၼ်ၵေႃႈ ၸူမ်း ႁဝ်းၶႃႈလၢတ်ႈမႃးလွင်ႈၽေးၼမ်ႉထူမ်ႈၼႃႇ မႃးၼၼ်ႉၶႃႈၼေႃႈ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ်ၵေႃႈၼၼ်ႉၶႃႈ တေႁဵတ်းၸွမ်းၼင်ႇၶႃႈ ၼႄႉၼမ်းၵႂႃႇႁႄ ၵေႃႈတေတိတ်းတၢမ်းၶၢဝ်ႇၵၼ်ယူႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းမႃးၵဵဝ်ႇၵပ်းလွင်ႈၵၢၼ်လၢႆးငၢၼ်းတူဝ် လႄႈ ၵၢၼ်ၸႅင်ႈတီႈယူႇၼၼ်ႉၶႃႈၼေႃႈ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း ၵူၼ်းဢၼ်ယိပ်းၽၢတ်ႉသပွတ်ႉၼၼ်ႉၶႃႈၼေႃႈ။ ဢၼ်ၼႆႉ မီးၶၵ်ႉတွၼ်ႈၸိူင်ႉႁိုဝ်ၼႆၶႃႈ ႁႂ်ႈၼွင်ႉဢွၼ်းၸွႆႈသျႄးပၼ်ၽွင်ႈၶႃႈ။ ၸႂ်ႈၶႃႈ မိူဝ်ႈလဵဝ်ၼႆႉၵေႃႈ မိူဝ်ႈၵူႈပွၵ်ႈတႄႉ ၵၢၼ်တီႈႁဝ်းတေၵႂႃႇယွၼ်းဝႂ်ထိၼ်ႇတီႈယူႇၼႆႉၵေႃႈ မီးၵေႃႈလႆႈ ဢမ်ႇမီးၵေႃႈ ပိူၼ်ႈၵေႃႈဢမ်ႇဝႃႈသင်ၼႆၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ပေႃးဢမ်ႇမီးၼႆ ဢမ်ႇလႆႈၼႆ ယွၼ်းႁႂ်ႈၵူႈၵေႃႉၵေႃႈ ႁႂ်ႈပွင်ႇၸႂ် လႄႈၵေႃႈ ႁႂ်ႈၵႂႃႇႁဵတ်းၸွမ်းၼင်ႇပၵ်းပိူင်ပိူၼ်ႈၼၼ်ႉၶႃႈၼေႃႈ။ ပိူၼ်ႈၵေႃႈ မိူဝ်ႈလဵဝ်ၼႆႉ တၢင်းၸဝ်ႈၼႃႈတီႈပိူၼ်ႈၵေႃႈ လၢတ်ႈဝႃႈ တေလႆႈမီးဝႂ်ထိၼ်ႇတီႈယူႇ ႁဝ်းၽၵ်းတီႈလႂ်ၵေႃႈ ႁႂ်ႈလႆႈၸႅင်ႈတီႈၼၼ်ႈၼႆၼၼ်ႉၶႃႈၼေႃႈ။ ႁဝ်းသဝ်းတီႈလႂ် ႁဝ်းယူႇၸွမ်းပေႃႈလဵင်ႉမႄႈလဵင်ႉႁႃႉ ၼၼ်ႉၵေႃႈ ႁဝ်းၶၢတ်ႈႁိူၼ်းယူႇတီႈလႂ်ၼႆ ၸဝ်ႈႁိူၼ်းတေလႆႈၵႂႃႇၸႅင်ႈပၼ်ႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉၼႃႇ ၶႂ်ႈၸႅင်ႈတၢင်းဢွၼ်ႊလၢႆႊၵေႃႈလႆႈ ဢမ်ႇၼၼ်ၵေႃႈ ၵႂႃႇတီႈ ตม. ၶႃႈၼေႃႈ။ ၵႃႈတီႈ สำนักงานตรวจคนเข้าเมือง ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၵႂႃႇၸႅင်ႈႁႂ်ႈတူဝ် ၸဝ်ႈၶွင်ႁွင်ႈ ၸဝ်ႈၶွင်ႁေႃၽၵ်း တီႈႁဝ်းလိုဝ်ႈသဝ်းယူႇၼၼ်ႉ ၵႂႃႇၸႅင်ႈပၼ်ၼၼ်ႉၶႃႈၼေႃႈ။ မၢင်ၵေႃႉ ၸဝ်ႈၶွင်ႁေႃၵေႃႈ တေဢမ်ႇပွင်ႇၸႂ်ၼႆ မၢင်ပွၵ်ႈမႃး တူဝ်ႁဝ်းၵေႃႈ တေလႆႈၵႂႃႇၸွမ်းမႃး။ ၵူၺ်းၵႃႈဝႃႈ ၵၢၼ်ၸႅင်ႈၼႆႉၼႆႉ ႁဝ်းတေလႆႈၸႅင်ႈၵွၼ်ႇ 24 ၸူဝ်ႈမူင်းၼႆႉ။ ဢၼ်ၼႆႉၼႆႉၼႆႉ ပေႃးဝႃႈႁဝ်းၵႂႃႇယူႇတီႈလႂ်ၼႆႉ ႁဝ်းၵေႃႈလူဝ်ႇလႆႈလၢတ်ႈဝႃႈ ႁဝ်းတိုၵ်ႉမႃးယူႇမိူဝ်ႈၼႆႉႁႃႉ မိူဝ်ႈဝႃးႁႃႉ ၸိူင်ႉၼႆ ၼၼ်ႉၶႃႈၼေႃႈ။ ႁႂ်ႈလႆႈၵႂႃႇၸႅင်ႈသေ ယဝ်ႉၵေႃႈ ပိူၼ်ႈၵေႃႈတေမီးဝႂ်ဢၼ်ၼိုင်ႈဢွၵ်ႇမႃးပၼ်ၼေႃႈ။ ယဝ်ႉၵေႃႈ ၸွမ်းၼင်ႇဢၼ်တီႈၶႃႈသႂ်ႇၶႅပ်းႁၢင်ႈဝႆႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႃႇ တေပဵၼ် ตม. 30 ၼၼ်ႉၶႃႈၼေႃႈ။ ဢၼ်ၼၼ်ႉ ဢၼ်တေလႆႈၵႂႃႇၵွၵ်ႇၼၼ်ႉၶႃႈၼေႃႈ။ ဢၼ်ႁဝ်းၶႃႈတေလႆႈၵႂႃႇထႅမ် ၾွမ်ႇၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵဵဝ်ႇၵပ်းဝႃႈ ႁဝ်းယူႇတီႈလႂ် ႁဝ်းသဝ်းဝႆႉတီႈလႂ်ယူႇ ႁဝ်းႁဵတ်းႁိုဝ်ၶဝ်ႈမႃးမိူင်းထႆး ၸိူင်ႉၼၼ် မၼ်းၵေႃႈတေမီး ၶေႃႈမုၼ်း တီႈၶဝ်တွင်ႈထၢမ်ၼၼ်ႉၶႃႈ။ ယဝ်ႉ ႁဝ်းယိပ်းဝႆႉ ၽၢတ်ႉသပွတ်ႉသင် ၸိူင်ႉၼၼ်ၶႃႈ ၸိုဝ်ႈဝႃႈႁိုဝ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လိူဝ်သေၼၼ်ႉၼႆ လိူဝ်သေႁဝ်းၵႂႃႇထႅမ်ၾွမ်ႇၼၼ်ႉယဝ်ႉၼႆ ဢၼ်ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းၼႆႉ ၽၢတ်ႉသပွတ်ႉ ႁဝ်းလူဝ်ႇလႆႈထၢႆႇဢေႇၵသၢၼ်ၽၢတ်ႉသပွတ်ႉႁဝ်း ယဝ်ႉၵေႃႈ ထၢႆႇဢေႇၵသၢၼ်ၼႃႈဝီႇသႃႇၶွင်ႁဝ်း သင်ဝႃႈႁဵတ်းၵၢၼ်ၼႆၵေႃႈ လူဝ်ႇလႆႈမီးဝႂ်ႁဵတ်းၵၢၼ်ပႃး ၸိူင်ႉၼၼ်ၶႃႈ။ ၸႂ်ႈၶႃႈ။ မႅၼ်ႈၼေႃႈ။ ထၢႆႇၵႂႃႇႁႂ်ႈၶႅမ်ႉလႅပ်ႈ ပေႃးဝႃႈမီးဝႂ်သီၶွင်ႇၵေႃႈ ထၢႆႇၵႂႃႇပႃး ၸိူင်ႉၼၼ်ၶႃႈ။ ၸႂ်ႈၶႃႈ။ ယဝ်ႉၵေႃႈ တေလႆႈမီးဢေႇၵသၢၼ်ၶွင်ၸဝ်ႈၶွင်ႁေႃ ႁိုဝ် ၸဝ်ႈ ၼၢႆးၸၢင်ႈႁဝ်းၼၼ်ႉၼႃႇ ယူႇတီႈလႂ်ၵေႃႈ ဢဝ်ၶွင်ၵႃႈၼၼ်ႉၵႂႃႇ ဢဝ်ၶွင်ၵႃႈၼၼ်ႉၵႂႃႇ။ ယဝ်ႉၵေႃႈ တေလႆႈမီးသၼ်ယႃးၸဝ်ႈပႃးၶႃႈၼေႃႈ။ ပေႃးဝႃႈႁဝ်းယူႇႁေႃၽၵ်းၼႆ တေလႆႈမီးသၼ်ယႃးၸဝ်ႈပႃး ၵေႃႈလူဝ်ႇလႆႈပဵၼ် မိူၼ်ၸိူင်ႉဝႃႈ ႁဝ်းတိုၵ်ႉမႃးယူႇမိူဝ်ႈၼႆႉ ၼၼ်ႉၵေႃႈ မိူဝ်ႈၽုၵ်ႈ မိူဝ်ႈဝႃး မိူဝ်ႈၽုၵ်ႈ တေဢမ်ႇပဵၼ်လႆႈၼႃႇ။ 24 ၸူဝ်ႈမူင်းၵူၺ်းၼႃႇ ပိူၼ်ႈပၼ်ႁဝ်း တေလႆႈၸႅင်ႈဝႆႉ ၶႃႈတၢင်း 24 ၸူဝ်ႈမူင်းၼႆၶႃႈၼေႃႈ။ ပေႃးၸွမ်းပၵ်းပိူင်မၢႆမီႈ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶဝ်ၵေႃႈ ယႃႇလိုမ်းၵႂႃႇၸႅင်ႈၼႃႇၶႃႈၼေႃႈ။ ပေႃးဝႃႈႁဝ်းဢမ်ႇမီးဝႂ်ဢၼ်ၼႆႉၼႆ တထ 30 ၼႆႉၼေႃႈ ၸႂ်ႈၶႃႈ တမ 30 ၼႆႉၶႃႈ ပိူၼ်ႈၵေႃႈ တေဢမ်ႇပၼ်ႁႂ်ႈႁဝ်းလၢႆးငၢၼ်းတူဝ်ၼႃႇၶႃႈၼေႃႈ။ ပေႃးဝႃႈႁဝ်းၵႂႃႇလၢႆးငၢၼ်းတူဝ် 90 ဝၼ်း ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈလွင်ႈၼိုင်ႈ တီႈဢၼ်ၶႂ်ႈမႃးပၼ် ႁႂ်ႈပီႈၼွင်ႉႁဝ်းၶဝ်လႆႈႁပ်ႉႁူႉၵၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁူႉယဝ်ႉၼၼ်ႉၶႃႈၼေႃႈ။ ၵမ်ႈၽွင်ႈတီႈတေဢမ်ႇႁူႉၵေႃႈ တေမီးၼႆလႄႈ ၸင်ႇဝႃႈလႄႈ မိူဝ်ႈၼႆႉၵေႃႈ လႆႈမႃးပွင်ႇပၼ်ပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉသေ သင်ဝႃႈလူဝ်ႇလႆႈၵႂႃႇႁဵတ်းၼႆၵေႃႈ ႁႂ်ႈႁိပ်းႁဵတ်းၵၼ်ၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ၶႃႈ ဢၼ်ၼႆႉၶႃႈ ၶႂ်ႈယွၼ်းလၢတ်ႈၼႄ ၵဵဝ်ႇၵပ်းလွင်ႈၵၢၼ်လၢႆးငၢၼ်း ထိၼ်ႇတီႈယူႇထႃႇဝ ထိၼ်ႇတီႈယူႇၸူဝ်ႈၶၢဝ်းၼႆႉ ထိၼ်ႇတီႈယူႇၶွင်ႁႅင်းၵၢၼ်ယၢၼ်မိူင်းၼႆႉၶႃႈၼေႃႈ။ ၸႂ်ႈၶႃႈ။ ၸႂ်ႈတႄႉမၼ်းၼႆႉ ပေႃးၸွမ်းပၵ်းပိူင်မၢႆမီႈၶႃႈ ပေႃးပၢၼ်ၵူႈပွၵ်ႈၼႆႉ ၵမ်ႈၼမ် ပေႃးပဵၼ်ၵူၼ်းၼွၵ်ႈမိူင်းၼႆႉ တေၶီႇႁိူဝ်းမိၼ်မႃးၼႆႉ ပေႃးၶီႇႁိူဝ်းမိၼ်မႃးၼႆႉၵေႃႈ တေလႆႈမႃးၸႅင်ႈၵမ်းလဵဝ်ၶႃႈ။ မိူၼ်ၸိူင်ႉဝႃႈ ၵမ်ႈၼမ်ပိူၼ်ႈၵေႃႈ တေမႃးသဝ်းၼႂ်းႁူင်းသဝ်း မိူၼ်ၼင်ႇရူင်းရႅမ်းဢႃႈ ဢၼ်သင်ၸိူင်ႉၼႆၼႆႉ ပေႃးၵႃႈတီႈတၢင်းႁူင်းႁႅမ်းၼႆႉ ႁဵတ်းသင်လႄႈပိူၼ်ႈယွၼ်းဝႂ်ႁဝ်းဢႃႈ ႁဵတ်းသင်လႄႈပိူၼ်ႈယွၼ်းၽၢတ်ႉသပွတ်ႉႁဝ်း ယွၼ်ႉပိူဝ်ႈဝႃႈပိူၼ်ႈတေလၢႆးငၢၼ်းတၢင်းဢွၼ်ႇလၢႆးၵမ်းလဵဝ်ၶႃႈ။ ပေႃးၸိူင်ႉၼၼ်ၼႆႉ ႁဝ်းၵေႃႈ ဢမ်ႇလူဝ်ႇလႆႈမႆႈၸႂ်ႁႃႉၼေႃႈ ပိူၼ်ႈလၢႆးငၢၼ်းပၼ်ၵမ်းလဵဝ်။ ဢၼ်ၼႆႉ ပေႃးၸွမ်းပၵ်းပိူင်ၼႆႉ မၼ်းၵေႃႈတိုၼ်းမီးဝႆႉႁိုင်ၼႃႇၶႃႈ။ ပိူၼ်ႈတိုၼ်းမီးဝႆႉၼႂ်းပၵ်းပိူင်မၢႆမီႈပိူၼ်ႈၼႆႉ လူဝ်ႇလႆႈလၢႆးငၢၼ်းၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉၶႃႈၼေႃႈ လူဝ်ႇလႆႈၵႂႃႇၸႅင်ႈ။ မႅၼ်ႈၼႃႇၶႃႈ။ ၵူၺ်းၵႃႈဝႃႈ ၵူၼ်းမိူင်းႁဝ်းဢႃႈ ဢမ်ႇလႆႈမႃးတၢင်းၶျွင်ႈတၢင်းၼၼ်ႉၼႃႇၶႃႈၼေႃႈ။ ၸႂ်ႈၶႃႈ။ လတ်းၶဝ်ႈႁူဝ်ႁူၺ်ႈၶဝ်ႈလွႆမႃး ယဝ်ႉၵေႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မႃးလူၺ်ႈဢမ်ႇထုၵ်ႇမႅၼ်ႈၸွမ်းမၢႆမီႈၼၼ်ႉၶႃႈၼႃႇၼေႃႈ။ မႅၼ်ႈၼႃႇၶႃႈ။ ယွၼ်ႉပိူဝ်ႈၼၼ်လႄႈ ၵၢၼ်တီႈဢၼ်ႁဝ်းၶဝ်ႈမႃးယူႇၵေႃႈ ႁဝ်းၵေႃႈဢမ်ႇလႆႈၵႂႃႇႁဵတ်းၸွမ်းၼင်ႇဢၼ်ၶၵ်ႉတွၼ်ႈတီႈပိူၼ်ႈတမ်းဝၢင်းဝႆႉၼႆႉ။ တွၼ်ႈလဵဝ်ၼႆႉ ပိူၼ်ႈၵေႃႈၶတ်းၸႂ်ၶႂ်ႈႁႂ်ႈႁဝ်းၶႃႈ ၶဝ်ႈၸွမ်းႁႂ်ႈမၼ်းမႅၼ်ႈၸွမ်းပၵ်းပိူင်မၢႆမီႈၼႆႉ ၸင်ႇဝႃႈလႄႈ ၵူၼ်းတီႈမီးၽၢတ်ႉသပွတ်ႉၸိူဝ်းၼႆႉၼႆႉ ပေႃးဝႃႈႁဝ်းယူႇဝႆႉတီႈလႂ်ၼႆ ႁႂ်ႈႁဝ်းၶႃႈလႆႈၵႂႃႇၸႅင်ႈ ၸႂ်ႈၶႃႈ ပေႃးဝႃႈၽႂ်တီႈပႆႇလႆႈၸႅင်ႈၼၼ်ႉၶႃႈၼေႃႈ။ ၸႂ်ႈၶႃႈ တီႈႁဝ်းၸိူဝ်းၼႆႉၶႃႈ ၵမ်ႈၽွင်ႈၵေႃႈတေမီးယူႇၶႃႈ မၼ်းတေမီးယူႇၼႂ်းၽၢတ်ႉသပွတ်ႉႁဝ်းၶႃႈၼေႃႈ။ ၸႂ်ႈၶႃႈ လိူဝ်သေဝႂ်လၢႆးငၢၼ်းတူဝ်ၼႆႉ တေမီးဝႂ်ထႅင်ႈဢၼ်တီႈလဵၵ်ႉလိူဝ်ဝႂ်လၢႆးငၢၼ်းတူဝ်ဢိတ်းၼေႃႈ။ ၸႂ်ႈၶႃႈ ဢၼ်လဵၵ်ႉလဵၵ်ႉ တၢင်းယၢဝ်းလႄႈၶႃႈ ပဵင်းၵၼ်ၶႃႈၼေႃႈ။ ၸႂ်ႈၶႃႈ ပိူၼ်ႈတေၶွၵ်ႉသႂ်ႇဝႆႉ ၵႃႈတီႈၼႂ်းၽၢတ်ႉသပွတ်ႉႁဝ်းၸိူဝ်းၼႆႉၶႃႈ။ ၵူႈၵေႃႉ ၵမ်ႈၽွင်ႈၵေႃႈ တေဢမ်ႇႁူႉဝႃႈ တေပဵၼ်ဝႂ်သင်ၼႆ ၸွင်ႇၼွင်ႉဢွၼ်ႇမီးတူဝ်ယၢင်ႇမၼ်းၶႃႈ။ တူဝ်ယၢင်ႇတႄႉ ႁဝ်းဢမ်ႇလႆႈဢဝ်မႃးၸွမ်းၶႃႈၼေႃႈ ဝႃႈမၼ်း ၶႃႈ ၶႃႈၵေႃႈဢမ်ႇလႆႈၸႂ်ႉၼႆလႄႈ။ ၸႂ်ႈၶႃႈ ႁဝ်းၵေႃႈ လႆႈဢဝ်မႃးတူဝ်ယၢင်ႇ ပွၵ်ႈမႃး တေဢဝ်တူဝ်ယၢင်ႇမႃးၼႄၼၼ်ႉၶႃႈၼေႃႈ ဝႃႈပေႃးႁဝ်းၵႂႃႇလၢႆးငၢၼ်းယဝ်ႉၼႆ ႁဝ်းတေလႆႈဝႂ်ၸိူင်ႉႁိုဝ်မႃးၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးလၢႆးငၢၼ်းတၢင်းဢွၼ်ႇလၢႆးၼႆႉ မၼ်းတေပဵၼ် A4 ၵမ်းလဵဝ်ၶႃႈၼႃႇ။ ၸႂ်ႈၶႃႈ ပဵၼ်ၼႃႈ JA4 ၼႆႉ ဢၼ်ၼၼ်ႉ ႁဝ်းၶႃႈၵေႃႈတေလႆႈဢဝ်ပိၼ်ႉဢွၵ်ႇမႃး ႁဝ်းၵေႃႈတေလႆႈၶွၵ်ႉ လႄႈၵေႃႈ ယဵပ်ႉသႂ်ႇဝႆႉၵိုၵ်းၽၢတ်ႉသပွတ်ႉၶွင်ႁဝ်းၼၼ်ႉၶႃႈၼေႃႈ။ ၸႂ်ႈၶႃႈ ဢေႃႈ ႁဝ်းၵေႃႈတေမီး တႄႉမၼ်းတေ ဢၢတ်ႇတေတူၺ်းဢမ်ႇႁၼ်လီၼၼ်ႉၶႃႈၼႃႇၼေႃႈ ပီႈၼေႃႈ။ ဝႂ်လၢႆးငၢၼ်းတူဝ် ဢၼ်ၼၼ်ႉ ဝႂ်တီႈႁဝ်း ၶေႃထိၼ်ႇထီႈယူႇၼၼ်ႉၼႃႇၼေႃႈ မၼ်းတေဢမ်ႇပေႃးႁၼ်လီ တင်းပီႈမူၺ်ႁၼ်လီၵႂႃႇမႂ်း ဢၢတ်ႇၸပဵၼ် မၼ်း ပႅပ်ႇၼႆႉ ႁၼ်မႂ်း။ မၼ်းဢမ်ႇႁၼ်ၼေႃႈ ပေႃးဝႃႈမၼ်းတေ မၼ်းယူႇၼႂ်းၼႆႉၼေႃႈ သင်ႁဝ်းဢမ်ႇလႆႈပိၼ်ႉဢွၵ်ႇမႃးဝႆႉပၼ်ၼႃႇၼေႃႈ သင်ဝႃႈလႆႈပိၼ်ႉဢွၵ်ႇမႃးတႄႉၵေႃႈ ဢဝ်ဝႆႉပွၵ်ႈၼႃႈမႃး တေပိၼ်ႉဢွၵ်ႇမႃးၼႄပၼ်ပဵၼ်တူဝ်ယၢင်ႇ ၸိူင်ႉၼၼ်ၼၼ်ႉၶႃႈၼႃႇ။ ဢေႃႈ တၢင်း ဢဝ်ၶဝ်ႈၸမ်ႁႅင်းဢိတ်းၼေႃႈ တၢင်းတိၵ်ႉထွၵ်ႉလႄႈၶႃႈ ၶႂ်ႈႁၼ်လီဝႆႉၶႃႈ။ ၸႂ်ႈၶႃႈ တေမီး မွၵ်ႈ မၼ်းၶႃႈ တေမီးၶႃႈ မွၵ်ႈ ၶႂ်ႈငၢႆႈငၢႆႈ ဝႂ်လၢႆးငၢၼ်းတူဝ်ၶႃႈၼေႃႈ ပေႃးပိူၼ်ႈႁူႉထၢင်ႇဝႃႈပဵၼ်ဝႂ်လၢႆးငၢၼ်းတူဝ် ၵူၺ်းၵႃႈဝႃႈမၼ်းၸႂ်ႈၶႃႈၼေႃႈ။ လိူဝ်သေဝႂ်လၢႆးငၢၼ်းတူဝ်ၼႆႉ ၵႃႈတီႈတၢင်း ตม. ၼႆႉ တေဢွၵ်ႇပၼ်ဝႂ်ၼႆႉထႅင်ႈဢၼ်ၶႃႈ ဝႂ်ၸႅင်ႈထိၼ်ႇထီႈယူႇၼၼ်ႉၶႃႈၼေႃႈ။ ပေႃးပဵၼ်ဝႂ်လၢႆးငၢၼ်းတူဝ်ၼႆႉ ဝႂ်တေယႂ်ႇဢိတ်းၼၼ်ႉၶႃႈၼေႃႈ ဝႂ်တေမွၵ်ႈၼႆႉၼၼ်ႉၼေႃႈ ပေႃးပဵၼ်ဝႂ်လၢႆးငၢၼ်းတူဝ်ၼေႃႈ။ ဢေႃႈၶႃႈ။ ဝၢႆးတေယႂ်ႇႁႂ်ႈၼႆၼႃႇၼေႃႈ။ ဢၼ်ၼႆႉပဵၼ် ဢေႃႈၶႃႈ တေပဵၼ်ဝႂ်လၢႆးငၢၼ်းတူဝ်ၼေႃႈ။ တႄႉဢၼ်မိူဝ်ႈၵႆႈၼၼ်ႉ မၼ်းတေလဵၵ်ႉဢိတ်းၼႆၵေႃႈ ယၢဝ်းယၢဝ်းဢၼ်ႁႄႉၶႃႈၼေႃႈ။ ဢေႃႈၶႃႈ။ ၸႂ်ႈၶႃႈ။ တၢင်းယၢဝ်းတႄႉပဵင်းၵၼ်ၶႃႈ။ ဢေႃႈ ၸႂ်ႈၶႃႈ။ ၵေႃႈဝႃႈတေလဵၵ်ႉလိူဝ်ဝႂ်လၢႆးငၢၼ်းတူဝ်ဢိတ်းၶႃႈၼေႃႈ။ ၽႂ်တီႈပႆႇမီး ၽႂ်တီႈဢမ်ႇႁူႉ ဢမ်ႇပွင်ႇၸႂ်ၼႆၵေႃႈ ထၢမ်ၵေႃႉတီႈဢၼ်မေႃဢၢၼ်ႇလိၵ်ႈမၼ်း ဢမ်ႇၼၼ်ၵေႃႈ လၢတ်ႈၼႄပေႃႈလဵင်ႉမႄႈလဵင်ႉႁဝ်းႁႃႉ ဢမ်ႇၼၼ်ၵေႃႈ ၵေႃႉတီႈဢၼ်ႁဝ်းယူႇၸွမ်းၼၼ်ႉၵၼ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ တွင်ႈထၢမ်ၵၼ်ၵေႃႈလႆႈ ၸိူင်ႉၼႆၶႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ မႅၼ်ႈၼႃႇ။ ဢၼ်ၼၼ်ႉၵေႃႈပဵၼ်လွင်ႈၶိုၵ်ႉၶၵ်ႉထႅင်ႈဢၼ်ၼိုင်ႈ ဢၼ်တီႈပီႈၼွင်ႉႁဝ်းၶဝ်ထုၵ်ႇလီလႆႈႁူႉသေ ႁဝ်းၶႃႈလႆႈဢဝ်မႃးဢပ်ႉတဵတ်ႉပၼ် သင်ဝႃႈၽႂ်မီးၶေႃႈထၢမ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵဵဝ်ႇၵပ်းလွင်ႈၼႆႉၼႆၵေႃႈ ထၢမ်မႃးလႆႈၶႃႈ။ ၸူဝ်ႈၽွင်းၼႆႉ ၸူဝ်ႈႁဝ်းတိုၵ်ႉဢုပ်ႇၵၼ်ယူႇၼႆႉၼႆၵေႃႈ သူင်ႇၶေႃႈၵႂၢမ်းသေ ထၢမ်မႃးၵၼ်လႆႈၶႃႈ။ ယဝ်ႉၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးၶႃႈၼေႃႈ။ တေႃႈလဵဝ် ဢၼ်ႁဝ်းၶႃႈ ဢွၵ်ႇလၢႆးၵၢၼ်ဝႆႉယူႇၼႆႉၼႆၵေႃႈ ဢွၵ်ႇတၢင်းၾဵတ်ႉပုၵ်ႉၽဵတ်ႉၶွင် သျၢၼ်းၼိဝ်းၶႃႈ။ ယဝ်ႉၵေႃႈ ယူႇထုပ်ႉၶွင် သျၢၼ်းၼိဝ်း ယဝ်ႉၵေႃႈ တိၵ်ႉတွၵ်ႉၶွင် သျၢၼ်းၼိဝ်းၶႃႈၼေႃႈ။ ၸႂ်ႈၶႃႈ။ ႁဝ်းၶႃႈၵေႃႈ ဢွၵ်ႇလၢႆးၵၢၼ် ၵူႈဝၼ်းပုတ်ႉ လႄႈ ဝၼ်းသုၵ်းၶႃႈ။ ၶၢဝ်းယၢမ်း 12 မူင်း တေႃႇထိုင် 1 မူင်းၼႆၶႃႈၼေႃႈ။ ၸႂ်ႈၶႃႈ။ ၶႃႈ။ မိူဝ်ႈၼႆႉတႄႉ မႃးလၢတ်ႈပႅတ်ႈဢိတ်းၵေႃႈ ဢၢတ်ႈၸႃႇပူၼ်ႉၶၢဝ်းယၢမ်းၵႂႃႇဢိတ်းၵေႃႈ ဢမ်ႇပဵၼ်သင် ဢမ်ႇဝႃႈၵၼ်ၶႃႈ။ ဢဝ်ပီႈၼွင်ႉၶဝ်ၵေႃႈ ဢၢတ်ႈၸႃႇဝူၼ်ႉဝႃႈ ဢမ်ႇပႆႇပေႃးတၼ်း လႄႈၵေႃႈ ၼိုင်ႈၸၢၵ်ႇဝႃႈ မၼ်းပဵၼ်ၽေးၵိုင်ႉၵၢင်ႉ ၸွမ်းၼမ်ႉထူမ်ႈၼႆၵေႃႈ ယႃႇပေယၢပ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼၼ်ႉၶႃႈ ယွၼ်းၼွမ်းဝႆႉတီႈၼႆႈၶႃႈၼေႃႈ။ ၸႂ်ႈၶႃႈ။ လႄႈၵေႃႈဝႃႈ ၵဵဝ်ႇၵပ်းလွင်ႈလၢႆးငၢၼ်းတူဝ် လႄႈ ၵဵဝ်ႇၵပ်းလွင်ႈတီႈႁဝ်းၶႃႈ လၢတ်ႈၵႂႃႇ ၵၢၼ်ၸႅင်ႈတီႈယူႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႈၶႃႈ ပီႈၼွင်ႉႁဝ်းၶႃႈၵေႃႈ သင်ဝႃႈမီးၵူၼ်းႁူႉၸၵ်းၼႆ သင်ဝႃႈႁဝ်းဢမ်ႇႁူႉၼၼ်ႉၶႃႈၼေႃႈ ႁႂ်ႈၵႂႃႇထၢမ် ဢမ်ႇၼၼ်ၵေႃႈ လၢတ်ႈတီႈပေႃႈလဵင်ႉမႄႈလဵင်ႉၸိူင်ႉၼႆ ယုမ်ႇယမ်ဝႃႈ ပေႃႈလဵင်ႉမႄႈလဵင်ႉၼႆႉ ပေႃးဝႃႈၶဝ်ဢၢၼ်ႇလိၵ်ႈထႆးၼႆ မၼ်းၵေႃႈၵႂႃႇသိူတ်ႉႁႃလႆႈယူႇၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵဵဝ်ႇၵပ်းလွင်ႈၵၢၼ်လၢႆးငၢၼ်းတီႈယူႇၼၼ်ႉၶႃႈၼေႃႈ။ မၼ်းၵေႃႈဝႃႈ ပွတ်းၵေႃႈ တေႃႇမေႃ 30 ဢေႃႈၼႆ လၢတ်ႈၸိူင်ႉၼႆၵေႃႈလႆႈၼၼ်ႉၶႃႈၼေႃႈ။ ၵႆႉႁူဝ်ၼႆႉ တိုၼ်းလႆႈမီးၵမ်းလဵဝ်ၶႃႈ။ ၸႂ်ႈၶႃႈ။ ၵႃႈတီႈဝႂ်တီႈဢၼ်ၶဝ်တႅမ်ႈဝႆႉၼႆႉ တေပဵၼ် တေႃႇမေႃ 30 ၼႆႉ တေယူႇၵႃႈတီႈႁူဝ်ၸဵင်ႇ ၽၢႆႇတၢင်းသၢႆႉၶႃႈၼေႃႈ။ ၸႂ်ႈၶႃႈ။ ၽၢႆႇတၢင်းသၢႆႉၶႃႈၼေႃႈ။ ပေႃးဝႃႈႁဝ်းတူၺ်းၼႆႉ တေယူႇၽၢႆႇတၢင်းသၢႆႉမိုဝ်းႁဝ်း တၢင်းၼိူဝ်ၸဵင်ႇၼၼ်ႉၵမ်းလဵဝ်ၶႃႈ တီႈၶဝ်တေတႅမ်ႈဝႆႉ TM 30 ၶႃႈၼေႃႈ။ တေပဵၼ် ၸႂ်ႈၶႃႈ လိၵ်ႈဢင်းၵိတ်ႉၶႃႈ။ ပေႃးၸိူင်ႉၼၼ်ၼႆၵေႃႈ ၶႂ်ႈပီႈၼွင်ႉၶဝ်ၵေႃႈ ယႃႇပေဝႆႉမဝ်မၢင်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ မၢင်ၵေႃႉၵေႃႈ တေဝူၼ်ႉဝႃႈ ဢမ်ႇပႆႇႁဵတ်းၵေႃႈလႆႈ ဢမ်ႇပဵၼ်သင်ၼႆ ၸိူင်ႉၼႆၵေႃႈ ပေႃးမိူဝ်ႈႁဝ်းဢမ်ႇပႆႇလႆႈၵႂႃႇတေႃႇ ဢမ်ႇပႆႇလႆႈၵႂႃႇလၢႆးငၢၼ်းတူဝ်ၼၼ်ႉၵေႃႈ လႆႈယူႇၵေႃႈ ဢၼ်ၵေႃႈၶႃႈၼေႃႈ။ တႄႇဝႃႈ ပေႃးႁဝ်းၸမ် ဝႂ်လၢႆးငၢၼ်းတူဝ်ႁဝ်း ၸမ်တေမူတ်းယဝ်ႉၼႆ ႁဝ်းႁၢမ်ႈလုၵ်ႉၵႂႃႇႁဵတ်းဝႂ်ဢၼ်ၼၼ်ႉသေၵွၼ်ႇၼႆတႄႉ ပေႃးၸိူင်ႉၼၼ်ၼႆ မၼ်းတေယၢပ်ႇတွၼ်ႈတႃႇႁဝ်း ႁဝ်းၵူဝ်လႆႈပီႈၼွင်ႉၶဝ် ၺႃးပပ်ႉၵၼ်ၼၼ်ႉၶႃႈၼေႃႈ။ ၺႃးတၢမ်ႇ ပိူၼ်ႈတေၵေႃႈတေပၼ်တၢမ်ႇႁဝ်း မီးတၢမ်ႇဝႆႉယူႇၵႃႈၼၼ်ႉဝႃႈ 1 ဝၼ်းၼႆႉ ႁူႉသိုၵ်းဝႃႈ 1 ဝၼ်းၼႆႉ 500 ၼႆႉ ပိူၼ်ႈတေပပ်ႉႁဝ်းၶႃႈၼေႃႈ။ ပေႃးၵဵဝ်ႇၵပ်းလွင်ႈၵၢၼ်ၸႅင်ႈဝႂ်တီႈယူႇၼႆႉတႄႉၵေႃႈ တေပဵၼ်ဝႃႈ 1,600 ၼႃႇၶႃႈၼေႃႈ။ ပေႃးပူၼ်ႉ 24 ၸူဝ်ႈမူင်းၼႆ ဢၼ်ၼႆႉၵေႃႈ မၼ်းမီးဝႆႉငိူၼ်ႈၶႆၸိူင်ႉၼၼ်ၼၼ်ႉၶႃႈၼေႃႈ။ ၵမ်ႈၽွင်ႈၵေႃႈ ၼၼ်ႉၶႃႈ တေၺႃးပပ်ႉၸိူင်ႉၼႆ တီႈတႄႉမၼ်းပဵၼ်ပုၼ်ႈၽွၼ်းၶွင်ၸဝ်ႈႁိူၼ်းၼၼ်ႉၶႃႈၼေႃႈ။ တီႈတႄႉ ပေႃးၺႃးပပ်ႉၼႆၵေႃႈ တေလႆႈပဵၼ်ၸဝ်ႈႁိူၼ်း ၵူၺ်းၵႃႈဝႃႈ ၵမ်ႈၼမ်ၵေႃႈ ပီႈၼွင်ႉၶဝ် ၸႂ်ႈၶႃႈ ပွင်ႇၸႂ်ၵၼ် ယဝ်ႉၵေႃႈ ႁဝ်းလူဝ်ႇပဵၼ်တူဝ်ႁႅင်းၵၢၼ် လႄႈ ပဵၼ်ၵူၼ်းၸၢႆႇ ၸိူင်ႉၼႆ မၼ်းၵေႃႈမီးပၼ်ႁႃၸိူင်ႉၼႆမႃးၼမ်မိူၼ်ၵၼ်ၶႃႈၼေႃႈ။ ၸႂ်ႈၶႃႈ။ ယဝ်ႉၵေႃႈဝႃႈ ယူႇတီႈလွင်ႈၼႆႉသေၼႆ ၵမ်ႈၽွင်ႈၶႃႈ ႁွင်ႈလိုဝ်ႈသဝ်းမၢင်တီႈၼၼ်ႉၶႃႈၼေႃႈ မိူၼ်ၸိူင်ႉႁေႃၽၵ်းမၢင်တီႈၼႆႉ ပိူၼ်ႈၵေႃႈဢမ်ႇၶႂ်ႈႁပ်ႉ ၵူၼ်းတီႈယိပ်းၽၢတ်ႉသပွတ်ႉ ၵူၼ်းတီႈလုၵ်ႉတၢင်းမိူင်းမၢၼ်ႈမႃးဝႃႈ ၸႂ်ႈၶႃႈ ၸိူင်ႉၼၼ်ဝႆႉ တီႈၵၢၼ်ၶဝ်လူဝ်ႇလႆႈၵၢၼ်လၢႆးငၢၼ်းပၼ် ၵမ်ႈၽွင်ႈၼႆႉႁမ်ႉ ၶဝ်ယူႇၵႆၼႃႇ ၵူၼ်းထႆးၵမ်ႈၽွင်ႈၵေႃႈ ၵူၼ်းဢၼ်ယူႇတၢင်းၼွၵ်ႈ တီႈၶဝ်ဢမ်ႇယၢမ်ႈႁပ်ႉၵူၼ်းၼွၵ်ႈမိူင်းႁႃႉ ၸိူင်ႉၼႆ ၶဝ်ၵေႃႈဢမ်ႇၶႂ်ႈသုၵ်ႉသၵ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈ တႃႇၶဝ်တေမႃးလၢႆးငၢၼ်းပၼ်ၼႆ မၼ်းၵေႃႈၵႆတႃႇၶဝ် ၸိူင်ႉၼႆ ၶဝ်ၵေႃႈဢမ်ႇၶႂ်ႈသုၵ်ႉသၵ်ႉယုင်ႈယၢင်ႈ ၸိူင်ႉၼႆၵေႃႈတေမီးၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၸင်ႇလႆႈ လႄႈၶဝ်ၵေႃႈဢမ်ႇၶႂ်ႈႁပ်ႉ ၵူၼ်းတီႈယိပ်းဝႂ်ၽၢတ်ႉသပွတ်ႉ ၸိူင်ႉၼႆၵေႃႈမီးၶႃႈ။ ဢၼ်ၼႆႉၶႃႈၼႃႇ မီးၶႃႈၼေႃႈ။ ၸႂ်ႈၶႃႈ။ ၵႃႈတီႈတၢင်းသၼ်သၢႆး ၸိူင်ႉၼႆ လၢႆလၢႆတီႈၼႃႇၶႃႈၼေႃႈ။ ႁွင်ႈတီႈဢၼ်ပိူၼ်ႈပၼ်ၶၢတ်ႈႁွင်ႈၼႆႉၼႆ ၶဝ်ၵေႃႈဢမ်ႇၶႂ်ႈႁပ်ႉ ၸိူင်ႉၼၼ်ၶႃႈ။ ၸႂ်ႈၶႃႈ။ ပေႃးပဵၼ်လႆႈၼႆ ၶႂ်ႈႁႂ်ႈပီႈၼွင်ႉၶဝ် ၵႂႃႇႁဵတ်းႁင်းၵူၺ်းၵေႃႈလႆႈယူႇၵူၺ်းၼင်ႇၵဝ်ႇၶႃႈၼေႃႈ။ ၵူၺ်းၼႃႇ ၵၢၼ်လၢႆးငၢၼ်းတူဝ်ၶႃႈၼေႃႈ တီႈႁဝ်းလၢတ်ႈထိုင်ၼႆႉၼေႃႈ ဝႃႈၵႂႃႇလၢႆးငၢၼ်းႁင်းၵူၺ်းၶႃႈၼေႃႈ။ တႄႇပေႃးၵၢၼ်ယွၼ်းဝႂ်ထိၼ်ႇတီႈယူႇ လႄႈ ၵၢၼ်ၸႅင်ႈထိၼ်ႇတီႈယူႇၼႆႉတႄႉ ပဵၼ်ၼႃႈတီႈၶွင် ပေႃႈလဵင်ႉမႄႈလဵင်ႉ တီႈႁဝ်းၵႂႃႇယူႇၸွမ်းတီႈႁိူၼ်းၼၼ်ႉ ဢမ်ႇၼၼ်ၵေႃႈ ပဵၼ်ၼႃႈတီႈၶွင် ၵူၼ်းပဵၼ်ၸဝ်ႈၶွင်ႁေႃ ႁိုဝ် ၸဝ်ႈၶွင်ႁိူၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼၼ်ႉတႄႉ ၶဝ်တေလႆႈၵႂႃႇၶႃႈၼေႃႈ။ ႁဝ်းၵႂႃႇႁင်းၵူၺ်းၵေႃႈ ဢမ်ႇလႆႈၼၼ်ႉၶႃႈၼႃႇ။ တႄႇဝႃႈ ၵမ်ႈၼမ်ၵေႃႈတေမီး ပိူၼ်ႈႁွင်ႉ ပေႃးပဵၼ်တၢင်းထႆးပိူၼ်ႈ ၸဝ်ႈၼႃႈတီႈပိူၼ်ႈၵေႃႈ တေႁွင်ႉဝႃႈ ဘလွၵ်ႉၵိူဝ်ႇၼၼ်ႉၼေႃႈ။ ဢၼ်ၼၼ်ႉၵေႃႈ ႁဝ်းၵႂႃႇၸၢင်ႈပိူၼ်ႈၼႆ ၸိူင်ႉၼႆၼၼ်ႉၼႃႇၼေႃႈ။ ၵေႃႈတေႃႇလႆႈယူႇၶႃႈ ၵူၺ်းၼႃႇ ပေႃးပဵၼ်လႆႈတႄႉၶႃႈ ၶႂ်ႈသၼပ်ႉသၼုၼ်ၼေႃႈ ၶႂ်ႈႁႂ်ႈၵႂႃႇႁင်းၵူၺ်းၼႆႉ ၶႃႈ ႁႂ်ႈၵႂႃႇႁင်းၵူၺ်းၼၼ်ႉၼေႃႈ။ ဢေႃႈၶႃႈ ယဝ်ႉၵေႃႈ ယူႇတီႈဢၼ်ၼႆႉၶႃႈၼေႃႈ မီးပီႈၼွင်ႉႁဝ်းၶဝ်ထၢမ်မႃးၶႃႈ ဝႂ်ၸႅင်ႈလၢႆးငၢၼ်းတူဝ် တေႁဵတ်းမိူင်းထႆးပတ်းပိုၼ်ႉၶႃႈႁႃႉၼႆၶႃႈ။ ဢၼ်ၼႆႉၶႃႈၼေႃႈ မိူၼ်ၼင်ႇလၢတ်ႈၵႂႃႇၶႃႈ ဢမ်ႇဝႃႈၽႂ်ၶႃႈၼေႃႈ ၵူၼ်းတီႈယိပ်းၽၢတ်ႉသပွတ်ႉ ပေႃးၸိူင်ႉၼႆ ၵူၼ်းတီႈလုၵ်ႉၼွၵ်ႈမိူင်းမႃးၼႃႇၶႃႈၼေႃႈ ၵေႃႈၸမ်ပၵ်းပိူင်မၢႆမီႈၼႂ်းမိူင်းထႆးၼေႃႈ တေလႆႈ တိုၼ်းတေလႆႈၸႅင်ႈၶႃႈ ဝႃႈႁဝ်းယူႇဝႆႉတီႈလႂ် ႁဝ်းသဝ်းဝႆႉတီႈလႂ် တေႃႈၼင်ႇ ယႃႇဝႃႈ ၵူၼ်းၼႂ်းမိူင်းထႆးၼႃႇၼေႃႈ ဢမ်ႇဝႃႈၽႂ်ၼႆႉၶႃႈၼေႃႈ ဢမ်ႇၸႂ်ႈၼႂ်းမိူင်းထႆးၶႃႈ ပေႃးဝႃႈၵႂႃႇတၢင်ႇမိူင်းၵေႃႈ မိူၼ်ၵၼ်ၶႃႈၼေႃႈ။ မိူၼ်ၼင်ႇႁဝ်းၶႃႈတေၵႂႃႇၼွၵ်ႈမိူင်းၼႆႉ ပေႃးႁဝ်းၶႃႈယွၼ်းယူႇဝီႇသႃႇဝႆႉၼႆ ႁဝ်းပေႃးလႆႈသႂ်ႇဝႆႉၵမ်းလဵဝ်ၶႃႈၼေႃႈ ဝႃႈႁဝ်းတေၵႂႃႇတီႈလႂ် တီႈလႂ် လၢႆဝၼ်းၸိူင်ႉၼႆ ယဝ်ႉၵေႃႈ ၼႆ ပိူၼ်ႈတိုၼ်းထၢမ်ပႃးၵမ်းလဵဝ်လူးၵွၼ်ႇ။ မၢင်ပွၵ်ႈမၼ်းမီးၾွမ်ႇမၼ်း တီႈဢၼ်ႁဝ်းၶႃႈလူဝ်ႇလႆႈထႅမ်ၼႆ ပေႃးဝႃႈႁဝ်းၵႂႃႇၼွၵ်ႈမိူင်းတၢင်ႇမိူင်းၵေႃႈ မၼ်းမီးႁႂ်ႈႁဝ်းၶႃႈထႅမ်ၵမ်းလဵဝ် ဝႃႈႁဝ်းတေၵႂႃႇယူႇသဝ်းတီႈလႂ် ႁေႃတႄႇဢၼ်လႂ်ႁႃႉ ႁူင်းႁႅမ်းဢၼ်လႂ် ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉလႆႈထႅမ်ပၼ်ပႃးၵမ်းလဵဝ်။ မိူၼ်ၼင်ႇမိူင်းထႆးၵေႃႈ ပေႃးမိူၼ်ၸိူင်ႉ ပေႃးၵူၼ်းတီႈဢၼ်မႃးႁဵတ်းဝီႇသႃႇ ႁႂ်ႈမႃးတၢင်းႁိူဝ်းမိၼ်ၸိူဝ်းၼႆႉၼႆ ၵမ်ႈၽွင်ႈၵေႃႈ ပေႃးၶဝ်ယွၼ်းဝီႇသႃႇ ၸဵမ်မိူဝ်ႈယွၼ်းဝီႇသႃႇၸိူဝ်းၼႆႉၼႆ မၼ်းၵေႃႈတေသႂ်ႇပၼ်ၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ မၢင်ဢၼ်ၶဝ်တေႁႂ်ႈသႂ်ႇၵမ်းလဵဝ်ၶႃႈ ပေႃးဢမ်ႇသႂ်ႇၼႆ ပိူၼ်ႈပၼ်ဝီႇသႃႇႁဝ်းၵေႃႈမီးၼၼ်ႉၶႃႈၼႃႇၼေႃႈ။ မၢင်တီႈမၼ်းတေပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ၸဵမ်မိူဝ်ႈႁဝ်းၶႃႈတေတၢင်ႇဝီႇသႃႇၼႆ ပေႃးႁဝ်းတေဢွၵ်ႇၼွၵ်ႈမိူင်းၼႆၵေႃႈ လႆႈသႂ်ႇထႅမ်ၵမ်းလဵဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈငဝ်းလၢႆးဝၢၼ်ႈမိူင်းႁဝ်းၶႃႈ ႁဝ်းၶႃႈဢမ်ႇမႃးတၢင်းႁိူဝ်းမိၼ်ၼႆၵေႃႈ ႁဝ်းၶႃႈဢမ်ႇလႆႈယွၼ်းဝီႇသႃႇသေ ယိပ်းၽၢတ်ႉသပွတ်ႉသေ ၶဝ်ႈမႃး မိူၼ်ၸွမ်းၼင်ႇဢၼ်ပၵ်းပိူင်မၢႆမီႈမီးဝႆႉၼၼ်ႉၼၼ်ႉၶႃႈၼေႃႈ။ ႁဝ်းဢမ်ႇၶဝ်ႈမႃးယဝ်ႉ ၸင်ႇၵွႆႈမႃးႁဵတ်းၽၢတ်ႉသပွတ်ႉတၢင်းၼႆႉ ၸင်ႇၵွႆႈမႃးယူႇၵိၼ်ၼၼ်ႉ ယဝ်ႉၸင်ႇလႆႈၶၵ်ႉတွၼ်ႈၵေႃႈ ႁဝ်းၶႃႈၵေႃႈဢမ်ႇလႆႈႁဵတ်းၸွမ်းၸိူင်ႉၼၼ်ၼႆ တေႃႈလဵဝ်ၶဝ်ၵေႃႈၶႂ်ႈႁႂ်ႈႁဝ်းၶႃႈႁဵတ်းၸွမ်းၶၵ်ႉတွၼ်ႈၸိူင်ႉၼၼ် ယွၼ်ႉပိူဝ်ႈဝႃႈ ၶဝ်ၵေႃႈၶႂ်ႈႁူႉဝႃႈ ပီႈၼွင်ႉႁဝ်းၶႃႈ ၵူၼ်းတီႈႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတီႈတၢင်ႇဝၢၼ်ႈတၢင်ႇဝဵင်းမႃးၼႆႉ ယူႇဝႆႉၵႃႈလႂ်လၢႆလၢႆ မၼ်းမိူၼ်ပဵၼ်ၵၢၼ်ၵဵပ်းၶေႃႈမုၼ်းတႃႇၶဝ်ပႃး ၶဝ်တေလႆႈႁူႉ။ ပေႃးဝႃႈႁဝ်း မိူၼ်ၸိူင်ႉႁဝ်း တေႃႈလဵဝ်ႁဝ်းယူႇဝႆႉတီႈၼႆႈၼႆ သင်ဝႃႈႁဝ်းၶၢႆႉတီႈယူႇ ႁဝ်းၶႃႈၵေႃႈတေလႆႈႁႂ်ႈၵူၼ်းတီႈဢၼ်ႁဝ်းၶႃႈၵႂႃႇယူႇၸွမ်းၼၼ်ႉ ၵႂႃႇၸႅင်ႈပၼ်ထႅင်ႈမိူၼ်ၵၼ်ၶႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈႁဝ်း မိူဝ်ႈလဵဝ်ႁဝ်းႁဵတ်းၵၢၼ်ၸွမ်းၼၢႆးၸၢင်ႈၵေႃႉၼႆႉၼေႃႈ ႁဝ်းၶၢႆႉၼၢႆးၸၢင်ႈၼႆ ပေႃးဝႃႈႁဝ်းၶၢႆႉတီႈယူႇၼႆ ၼၢႆးၸၢင်ႈႁဝ်း ဢမ်ႇၼၼ်ၵေႃႈ ၵူၼ်းတီႈဢၼ်ႁဝ်းၵႂႃႇၶၢတ်ႈယူႇၼၼ်ႉၼႆၵေႃႈ တေလႆႈၵႂႃႇၸႅင်ႈပၼ်ႁဝ်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆၼႃႇၶႃႈ။ ဢၼ်ၼႆႉ ပေႃးၸွမ်းပၵ်းပိူင်ၼႆ မီးတႄႉတႄႉ မၼ်းၵေႃႈပဵၼ်ၸိူင်ႉၼၼ်ၼၼ်ႉၶႃႈ။ ၵူၺ်းၵႃႈ မိူဝ်ႈပူၼ်ႉမႃးၼႆႉ ပီႈၼွင်ႉႁဝ်းၶဝ်ၵေႃႈ ဢမ်ႇလႆႈႁဵတ်း ယဝ်ႉၵေႃႈ ၶၢႆႉၵႂႃႇယူႇတႃႇၵႃႈလႂ်ၵႃႈလီၵေႃႈ ဢမ်ႇလႆႈၸႅင်ႈၵေႃႈ တေမီးယဝ်ႉၶႃႈၼေႃႈ။ မၢင်ၵေႃႉ ၵူၺ်းၵႃႈဝႃႈ ၵမ်ႈၽွင်ႈၵေႃႈ ဢၼ်ႁဵတ်းၸွမ်းၵေႃႈ မီးယူႇၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉ ၵမ်ႈၽွင်ႈ တီႈဢၼ်ဢမ်ႇႁူႉသေ ဢမ်ႇလႆႈၸႅင်ႈၵေႃႈ တေမီးယူႇၼၼ်ႉၶႃႈၼေႃႈ။ တေႃႈလဵဝ်ၼႆႉ ပိူၼ်ႈၵေႃႈၶတ်းၸႂ် ပိူၼ်ႈၵေႃႈဝၢင်းပိူင်မႃး ပိူၼ်ႈၵေႃႈႁိုတ်ႉမႃးဢိတ်းၼႃႇၼေႃႈ ႁႂ်ႈႁဝ်းၶႃႈႁဵတ်းၸွမ်းၼင်ႇ ပၵ်းပိူင်မၢႆမီႈပိူၼ်ႈၼႆ ပေႃးသင်ဝႃႈႁဝ်းဢမ်ႇလႆႈႁဵတ်းၼႆ ဢၼ်ၼၼ်ႉၼႆ ပိူၼ်ႈၵေႃႈတေဢမ်ႇႁႂ်ႈ ပေႃးဝႃႈႁဝ်းၵႂႃႇလၢႆးငၢၼ်းတူဝ်ၼႆ ပိူၼ်ႈၵေႃႈတေဢမ်ႇၽၢၼ်ႇ ပိူၼ်ႈၵေႃႈတေႁႂ်ႈႁဝ်းၸႅင်ႈတီႈယူႇႁဝ်းၵွၼ်ႇ ၸိူင်ႉၼႆၶႃႈ။ ပေႃးဝႃႈႁဝ်းပႆႇမီးၼၼ်ႉၶႃႈၼေႃႈ သင်ဝႃႈႁဝ်းမီးဝႆႉၵေႃႈ ဢမ်ႇပဵၼ်သင်ၶႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶၢႆႉတီႈယူႇႁဝ်းၼႆ ႁဝ်းၶႃႈၵေႃႈ ၸင်ႇလႆႈၵႂႃႇၶၢႆႉ ၸင်ႇႁႂ်ႈၵူၼ်းတီႈဢၼ်ႁဝ်းၵႂႃႇယူႇၸွမ်းၼၼ်ႉ ၶၢႆႉပၼ်ႁဝ်းထႅင်ႈၵမ်း ၸိူင်ႉၼႆလႆႈၶႃႈ။ ၸႂ်ႈၶႃႈ။ ၸႅင်ႈႁဝ်းၶႃႈယူႇတီႈလႂ်ၵေႃႈ ႁႂ်ႈၸႅင်ႈၸွမ်းၵမ်းလဵဝ်ၼႆၼၼ်ႉၶႃႈၼႃႇ။ ၶၢဝ်းတၢင်း 24 ၸူဝ်ႈမူင်းၶႃႈၼႃႇၼေႃႈ။ ၸႂ်ႈၶႃႈ။ ၵေႃႈႁဵတ်းယွၼ်ႉပိူဝ်ႈဝႃႈ ႁဵတ်းႁႂ်ႈမၼ်းထုၵ်ႇၸွမ်းၼင်ႇဝတ်းဝႂ်ႁဝ်း ဝေႇလႃးပိူၼ်ႈၶဝ်ႈမႃးတူတ်ႇမႃးၵူတ်ႇထတ်းမိူဝ်ႈလႂ်သေဢမ်ႇဝႃႈ ၵေႃႈႁႂ်ႈႁဝ်းလႆႈယူႇပွတ်ႇၽႆးဝႆႉ ယႃႇပေႁႂ်ႈလႆႈဝႃႈ မိူဝ်ႈၼၼ်ႉဝႃႈဢၢင်ႈၵႂႃႇ မိူဝ်ႈၼႆႉဝႃႈဢၢင်ႈႁဵတ်း ၼႆ ယႃႇႁႂ်ႈလႆႈဝႃႈၸိူင်ႉၼၼ်ၼၼ်ႉၶႃႈၼႃႇၼႄႇ။ ပေႃးၸိူင်ႉၼၼ်ၵေႃႈ မၼ်းၵေႃႈ တေလွတ်ႈၽေး သမ်လပ်းတႃႇတူဝ်ၵဝ်ႇ ႁႂ်ႈၵူၼ်းလႆႈယူႇၸွမ်း မႃးၸႃႉၸိူဝ်းၼႆႉၼၼ်ႉၶႃႈၼေႃႈ။ မၢင်ပွၵ်ႈပွၵ်ႈမႃးၵေႃႈ မၼ်းၸၢင်ႈလၢတ်ႈလႆႈၼၼ်ႉၶႃႈၼေႃႈ။ မဵဝ်းၼႆႉ ပေႃးဝႃႈၸဝ်ႈၼႃႈတီႈပိူၼ်ႈ ဢၼ်ပိူၼ်ႈၵူတ်ႇထတ်းၵေႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတေၶႂ်ႈၶဵမ်ႈငူတ်ႈမႃး ၶႂ်ႈၵႅမ်ႈမႃး ဢိတ်းဢိတ်းယဝ်ႉၼႆၼၼ်ႉၶႃႈၼႃႇ။ ၵိၼ်မႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းႁဝ်းၵေႃႈ မိူၼ်ၼင်ႇ ၽေးၼမ်ႉၽေးသိုၵ်း လၢႆလွင်ႈၼႆႉၵေႃႈ ၶဝ်ႈမႃးယူႇၼမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႃႈၶႂ်ႈၶိုၼ်းယုၵ်ႉတူဝ်ယၢင်ႇၼႆဢိတ်းၶႃႈ ၵဵဝ်ႇၵပ်းလွင်ႈဢၼ်ၼႆႉၼႆႉ မၢင်ပွၵ်ႈ ပီႈၼွင်ႉႁႅင်းၵၢၼ်ႁဝ်း ဢမ်ႇပွင်ႇၸႂ်ၼၼ်ႉၶႃႈၼေႃႈ။ မၼ်းယၢမ်ႈမီးၶႃႈ မိူဝ်ႈဢၼ်ၼၼ်ႉတႄႉ ၶႂ်ႈႁိုင်ၼၼ်ႉၶႃႈၼေႃႈ ယူႇတီႈတူဝ်ထူပ်းၶႃႈၵူၺ်းၼင်ႇၵဝ်ႇၶႃႈ။ ဢၼ်ၼႆႉ တူဝ်ထူပ်းၵမ်းသိုဝ်ႈလႄႈ ၸၢင်ႈၶျႄးၼႄပီႈၼွင်ႉႁဝ်းၶဝ်လႆႈၼႃႇၼေႃႈ။ မၼ်းမီးပီႈၼွင်ႉ ၵူၼ်းတီႈႁဝ်းၶႃႈႁူႉၸၵ်းၼၼ်ႉၶႃႈၼေႃႈ ၶဝ်ယူႇဝႆႉၵႃႈၶႅမ်ႉၵေႃႇသၢင်ႈၼၼ်ႉၶႃႈၼေႃႈ။ ဝတ်းဝႂ်ႁင်းၶဝ် ၽၢတ်ႉသပွတ်ႉၵေႃႈၶဝ်မီး ဝႂ်ႁဵတ်းၵၢၼ်ၵေႃႈၶဝ်မီး ဝႂ်ၼႄၸၢင်ႈၸိူဝ်းၼႆႉ ၶဝ်မီးမူတ်းဢေႃႈၶႃႈ။ ၵမ်းၼႆႉ ၼႂ်းၸုမ်း ตม. ၶဝ်ၵႂႃႇၵူတ်ႇထတ်းၼၼ်ႉၶႃႈၼေႃႈ။ ဢေႃႈ ၶဝ်ၵေႃႈၺႃးၺွပ်းၵႂႃႇ ယဝ်ႉၵေႃႈ ၶဝ်ၵေႃႈပွင်ႇၸႂ်ၼႃႇၼေႃႈ ၶဝ်ၵေႃႈမီးဝတ်းဝႆႉၵူႈမဵဝ်း ႁဵတ်းသင်လႄႈ ၶဝ်ၺႃးၺွပ်းၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ႁဵတ်းသင်လႄႈ ၶဝ်ၺႃးပပ်ႉၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၶဝ်ၵေႃႈၺႃးမၢႆငိုၼ်းၸိူင်ႉၼႆ ယွၼ်ႉသင်လႃႇၼႆ ယွၼ်ႉပိူဝ်ႈဝႃႈ ၶဝ်ဢမ်ႇလႆႈၸႅင်ႈတီႈယူႇၶဝ်ၶႃႈ။ ၼၼ်ႉ တီႈဢၼ်ၶဝ်ယူႇဝႆႉ ၸႂ်ႈဢေႃႈ ၶဝ်မီးဝတ်းဝႆႉၵူႈမဵဝ်းၼႃႇ ၸႂ်ႈၶႃႈ ၶဝ်မီးဝႆႉ ထိၼ်ႇတီႈယူႇၼၼ်ႉၵေႃႈ ဢမ်ႇပႆႇလႆႈထႅင်ႈ။ ၸႂ်ႈၶႃႈ။ ဢၼ်ၼႆႉၼႆႉ မၢင်ၵေႃႉ တီႈဢၼ်ၺႃးၸိူင်ႉၼၼ် ၺႃးထတ်းၸိူင်ႉၼၼ်တႄႉ တေမီးၵေႃႈ တေမီးၼမ်ယူႇၶႃႈၼႃႇ။ ၸႂ်ႈၶႃႈ။ ၵမ်ႈၼမ်ၶႃႈ ဝူၼ်ႉဝႃႈ ၵူၼ်းတီႈႁဵတ်းၵၢၼ်ၵေႃႇသၢင်ႈၼၼ်ႉၼႃႇ ယွၼ်ႉဝႃႈ ၵႆႉၺႃးၵူတ်ႇထတ်းၼႃႇၼႆတႄႉ လႅပ်ႈတေမီးယူႇၼၼ်ႉၶႃႈၼႃႇ။ ၸႂ်ႈၶႃႈ။ ၵူၺ်းၵႃႈဝႃႈ ၵူၼ်းတီႈဢမ်ႇႁဵတ်းၵၢၼ်ၵေႃႇသၢင်ႈ ၵူၼ်းတီႈႁဵတ်းၵၢၼ်တၢင်ႇမဵဝ်းၼႆႉ တီႈတေဢမ်ႇၵႆႉၺႃးထတ်းၼၼ်ႉ ၶဝ်ၵေႃႈတေပႆႇႁူႉၼေႃႈ ဝႃႈၶဝ်မီးဝႆႉၸႅင်ႈတီႈယူႇၸိူင်ႉၼႆၼႃႇ။ ဢၼ်ၼႆႉၼႆႉၵေႃႈ ပေႃးဝႃႈၽႂ်ပႆႇမီးၵေႃႈ ယႃႇလိုမ်းၵႂႃႇႁဵတ်းၵၼ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵမ်ႈၽွင်ႈၵေႃႈ တေပွင်ႇၸႂ်ဝႃႈ မၼ်းပဵၼ်ဢၼ်လဵဝ်ၵၼ်မူတ်းလႄႈ တင်းဝႆႉလၢႆးငၢၼ်းတူဝ်ၸိူင်ႉၼႆ။ ၸႂ်ႈၶႃႈ။ ၵူႈၵူႈပွၵ်ႈ မိူဝ်ႈႁဝ်းပႆႇပွင်ႇၸႂ်ၵေႃႈ ထၢင်ႇဝႃႈပဵၼ်မဵဝ်းလဵဝ်ၵၼ်ၶႃႈၼေႃႈ။ ထၢင်ႇဝႃႈပဵၼ်ဝႆႉလဵဝ်ၵၼ်ၼၼ်ႉၼႃႇၼေႃႈ။ ဢေႃႈ တီႈတႄႉ မၼ်းၵေႃႈဢၼ်ၼၼ်ႉၼႃႇ မၼ်းမိူၼ်ၵၼ်ၼၼ်ႉၼႃႇၼႃႇ။ ဢၼ်လၢႆးငၢၼ်းတူဝ်တႄႉၵေႃႈ လၢႆးငၢၼ်းတူဝ်ဢႃႇၼေႃႈ ဝႃႈ ၵူႈ 90 ဝၼ်း ႁဝ်းတိုၵ်ႉမီးတူဝ်တူၼ်ယူႇ ႁဝ်းတိုၵ်ႉယူႇဝႆႉၼႂ်းမိူင်းထႆးယူႇ ႁဝ်းႁဵတ်းၵၢၼ်ဝႆႉယူႇ ၸိူင်ႉၼၼ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵူႈ 90 ဝၼ်း ၵေႃႈဝႃႈ ပေႃးဝႃႈႁဝ်းၶၢႆႉတီႈယူႇၼႆၵေႃႈ ႁဝ်းၶႃႈၵေႃႈလူဝ်ႇၵႂႃႇၶၢႆႉၸွမ်းမိူၼ်ၵၼ်ၶႃႈ။ ၸႂ်ႈၶႃႈ။ ယဝ်ႉၵေႃႈ ထႅင်ႈလွင်ႈၶၢႆႉဝႆႉႁဵတ်းၵၢၼ်ၼေႃႈ။ ၸႂ်ႈၶႃႈ။ မိူၼ်ႁဝ်း ၵၢၼ်ၼၼ်ႉၵေႃႈ ၵၢၼ်ၼမ်ၼေႃႈ။ ၵၢၼ်ၵေႃႈ မႃးယူႇမိူင်းပိူၼ်ႈၼႆႉၵေႃႈ ၵႃႈလႆႈႁဵတ်းၸွမ်းၼင်ႇ ၸႂ်ႈၶႃႈ ပိူၼ်ႈမၵ်းမၼ်ႈၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ပေႃးၼၼ်ၵေႃႈ ဢမ်ႇၸၢင်ႈယူႇသႃႇလူမ်ၸႂ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ မိူဝ်ႈလဵဝ်ပေႃး ယွၼ်ႉပိူဝ်ႈ ၵူႈပွၵ်ႈတႄႉ ပိူၼ်ႈၵမ်ၵိၼ်းၵေႃႈ ပဵၼ်မဵဝ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ လႆႈဝႃႈ ပိူၼ်ႈၵေႃႈၵမ်ၵိၼ်းမႃးၼေႃႈ။ ပေႃးဝႃႈႁဝ်းတူၺ်းငဝ်းလၢႆးၸိူင်ႉၼၼ် ပိူၼ်ႈၵေႃႈၶႂ်ႈႁႂ်ႈႁဝ်းႁဵတ်းဢၼ်ၼၼ်ႉ ႁဵတ်းဢၼ်ၼႆႉၼႆ ႁႂ်ႈႁဵတ်းၸွမ်းမၢႆမီႈၶဝ် တီႈဢၼ်ၶဝ်မီးဝႆႉၼႃႇ။ ၸႂ်ႈၶႃႈ။ ၶိုဝ်းၶႃႈ ဝႃႈ ၸွင်ႇၶဝ်ၽိတ်းႁႃႉၼႆ တီႈတႄႉ မၢႆမီႈၼႆႉ မၼ်းၵေႃႈမီးမႃးႁိုင်ဢႃႈၼေႃႈ။ ၸႂ်ႈၶႃႈ။ ၵဵဝ်ႇၵပ်းလွင်ႈတြူတ်ႇၵူၼ်းၶဝ်ႈမိူင်းၼႆႉ ပေႃးႁဝ်းၵေႃႈတူၺ်းၼႂ်းပၵ်းပိူင်မၢႆမီႈပိူၼ်ႈ တီႈတႄႉ ပိူၼ်ႈၵေႃႈမီးဝႆႉႁိုင်ၼႃႇယဝ်ႉ။ ၵူၺ်းၵႃႈဝႃႈ ႁဝ်းဢမ်ႇလႆႈႁဵတ်းၸွမ်း မိူဝ်ႈပူၼ်ႉမႃး ပိူၼ်ႈၵေႃႈပွႆႇလူမ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ပိူၼ်ႈၵမ်ၵိၼ်းမႃးၼႆႉ ႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈလႆႈႁူႉပွင်ႇ ၵဵဝ်ႇၵပ်းလွင်ႈၼႆႉၼႆၵေႃႈ ႁႂ်ႈၵႂႃႇႁဵတ်းၸွမ်း ႁႂ်ႈမၼ်းထုၵ်ႇမႅၼ်ႈသေၼႆႉ ႁဝ်းၶႃႈၵေႃႈ တေလႆႈယူႇသႃႇလူမ်ၸႂ်ၶႃႈ။ ၸႂ်ႈၶႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ တီႈဢၼ်ပိူၼ်ႈၶဵမ်ႈငူတ်ႈမႃးၵေႃႈ ယွၼ်ႉပိူဝ်ႈဝႃႈ မၼ်းၵေႃႈၸမ်ၶၢဝ်းယၢမ်း ပီႈၼွင်ႉႁႅင်းၵၢၼ်ႁဝ်း တႃႇတေလႆႈတေႃႇထႅင်ႈဢႃႇယုဝတ်းဝႆႉႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ မၼ်းၵေႃႈၸမ်မႃးလွႆးလွႆး ပေႃးမႃးဝူၼ်ႉၼပ်ႉသွၼ်ႇတႄႉဝႃႈ ထႅင်ႈၼိုင်ႈမွၵ်ႈ 2-3 လိူၼ်ၼႆႉ 1 လိူၼ်ၼႆႉ ယင်းပႆႇတၼ်းႁူႉတူဝ်သင်ၵေႃႈ ႁမ်ႉပေႃးသဵင်ႈလိူၼ်ယဝ်ႉၼေႃႈ ပီႈမူၺ်ဝႃႈ။ ၸႂ်ႈဢေႃႈ။ ၵၢၼ်သဵင်ႈလိူၼ်ၼႆႉၵေႃႈ ႁဝ်းပႆႇတၼ်းလႆႈၼပ်ႉ ဢၼ်ၼၼ်ႉၵေႃႈ တေသဵင်ႈလိူၼ်ထီႉ 9 ၶႃႈၼေႃႈ။ ၸႂ်ႈၶႃႈ။ မိူဝ်ႈလိူၼ်ပူၼ်ႉႁဝ်းၶႃႈၵေႃႈ ယၢမ်ႈမႃးလၢတ်ႈယဝ်ႉၶႃႈၼေႃႈ ၵဵဝ်ႇၵပ်းလွင်ႈတီႈ ၵူၼ်းတီႈၽၢတ်ႉသပွတ်ႉတဵမ် ၵူၼ်းတီႈ ဝီႇသႃႇတဵမ်မူတ်းၼၼ်ႉၼႃႇၶႃႈၼေႃႈ။ ဝီႇသႃႇတဵမ်မူတ်းႁေ တႃႇတေၵႂႃႇတေႃႇဝီႇသႃႇၼႆႉၵေႃႈ သင်ပဵၼ်လႆႈၼႆၵေႃႈ တိူၼ်းၵၼ်ပႃး ႁႂ်ႈၵႂႃႇတေႃႇၵၼ်လႆႈၵေႃႈ ပေႃးၵႂႃႇလႆႈၵေႃႈ ၵႂႃႇတေႃႇၵၼ်ဝႆႉထႃႈၵေႃႈလီၶႃႈၼေႃႈ။ ႁဝ်းတေဢမ်ႇလႆႈ ၵူၼ်းပႂ်ႉၵူၼ်းၼမ် တေႃႇၶိဝ်းမၼ်းယၢဝ်းဢႃႈ ၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးဝႃႈ မၼ်းၵေႃႈဢမ်ႇၸႂ်ႈမီးႁဝ်းၵူၺ်း ၵူၼ်းပဵၼ်သႅၼ် ပဵၼ်လၢႆလၢႆသႅၼ်ဝႃႈ ၸိူဝ်း ၸိူဝ်းၼႆႉၼၼ်ႉၶႃႈၼေႃႈ။ ၵဵင်းမႆႇၼႆႉၵေႃႈ ပူၼ်ႉၼမ်ၼႃႇၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၵေႃႈဢဝ်ၶိဝ်းမၼ်းၼႆႉၵေႃႈ ပိူၼ်ႈၼတ်ႉၶိဝ်းႁဝ်းၵေႃႈ ႁမ်ႉတေၼမ်။ ပေႃးၸဝ်ႈၼႃႈတီႈပိူၼ်ႈ ၼတ်ႉႁဝ်းၵႂႃႇႁိုင်ၵေႃႈ ႁမ်ႉတေဝႃႈ ပေႃးပူၼ်ႉၶၢဝ်းယၢမ်းဢၼ်တီႈဝတ်းႁဝ်းတေမူတ်းၼၼ်ႉၵေႃႈ ႁမ်ႉတေဝႃႈ မၼ်းပေႃးမူတ်းၶၢဝ်း ဢဝ်ဝတ်းၵေႃႈ ႁမ်ႉပေႃးမူတ်းယဝ်ႉၼႆ ပိူၼ်ႈၼတ်ႉမႃးၼႆ ႁမ်ႉတေလႆႈႁိုဝ် ၸွင်ႇတေၺႃးပပ်ႉၼႆၼႆႉ ဢၼ်ၼႆႉၵေႃႈ ၶိုၼ်ႈယူႇၵပ်းဝႃႈ ႁဝ်းၵႂႃႇယွၼ်းၶိဝ်းမၼ်းမိူဝ်ႈလႂ် လႄႈၵေႃႈ ပိူၼ်ႈၵေႃႈတေတူၺ်းၸွမ်းမႃးမိူဝ်ႈႁိုဝ် ပေႃးပိူၼ်ႈဢဝ်ပုၼ်ႈၽွၼ်းၵေႃႈ တေႃႇတေဢမ်ႇၺႃးၶႃႈၼေႃႈ။ ဢေႃႈၶႃႈ ဢမ်ႇၺႃး။ တႄႇပေႃးပိူၼ်ႈဝႃႈ ၵၢၼ်တီႈမႃးတေႃႇၼႆႉ ပဵၼ်ဝတ်းၶွင်တူဝ်ၵဝ်ႇ လူဝ်ႇလႆႈၼပ်ႉသွၼ်ႇဝႆႉႁင်းၵူၺ်းဝႃႈ ႁဝ်းထုၵ်ႇလီလႆႈႁဵတ်းမိူဝ်ႈလႂ်ၼႆႁေၵေႃႈ ႁဝ်းၵေႃႈတေလႆႈတူၺ်းလူလွမ်ဢဝ်ႁင်းၵူၺ်းဝႃႈ ယႃႇႁႂ်ႈမၼ်းမူတ်းဢႃႇယုမၼ်း ႁိုဝ်ဝႃႈမူတ်းဢသၢၵ်ႈမၼ်းၵွၼ်ႇ တီႈႁဝ်း မိူဝ်ႈႁဝ်းၵႂႃႇယိုၼ်ႈၼၼ်ႉၼႃႇၼေႃႈ တေလီတွၼ်ႈတႃႇတူဝ်ႁဝ်းၼေႃႈ။ ပေႃးဝႃႈၺႃးပပ်ႉမႃးၼႆၵေႃႈ ပိူၼ်ႈတႄႉပိူၼ်ႈလၢတ်ႈလႆႈၼေႃႈ ၵႃႈႁိုဝ်ၵေႃႈပိူၼ်ႈလၢတ်ႈလႆႈ တႄႇႁဝ်းၵေႃႈ ဢမ်ႇပၼ်ၼႆၵေႃႈဢမ်ႇၸႂ်ႈႁိုဝ် ဢမ်ႇပၼ်ၵေႃႈဢမ်ႇမီးဝတ်း ဢမ်ႇမီးဝႂ်ႁဵတ်းဢမ်ႇလႆႈၼႆၵေႃႈ ၸမ်ပဵၼ်ၼႆ ႁဝ်းၵေႃႈတွင်ႈလႆႈ ဢမ်ႇမီးငိုၼ်းၼႆၵေႃႈ တွင်ႈလႆႈၵႂႃႇႁႃ ႁဝ်းၵေႃႈႁဵတ်းၼီႈႁဵတ်းသိၼ် ႁဝ်းၵေႃႈမႃးႁဵတ်းၼၼ်ႉၶႃႈၼႃႇၼေႃႈ။ ပေႃးၸိူင်ႉၼၼ်ၵေႃႈ ၶႂ်ႈပၼ်ၾၢင်ႉၵၼ် လွင်ႈဝတ်း လွင်ႈဝႂ် လွင်ႈဢၼ်တေႃႇဝီႇသႃႇ လႄႈၵေႃႈ လွင်ႈလၢႆးငၢၼ်းတူဝ် လွင်ႈလၢႆးငၢၼ်းတူဝ်ၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈဝႃႈ ပေႃးဝႃႈမၼ်းထိုင်လိူၼ် တႄႉၵေႃႈ ယႃႇႁႂ်ႈၵိူၼ်း 7 ဝၼ်းၼႆၼႃႇၼေႃႈ။ တႄႇမၢင်ၵေႃႉ ယင်းၵိူၼ်း 7 ဝၼ်းဢေႃႈၶႃႈၼေႃႈ။ ဢၼ်ၼႆႉ ယုၵ်ႉတူဝ်ယၢင်ႇလႆႈဝႃႈ ၵေႃႈပဵၼ်တွၼ်ႈတႃႇတူဝ်ႁဝ်းၼေႃႈ ဝႃႈႁဝ်းၵေႃႈ ၺႃးဝႃႈ ၺႃးပပ်ႉ 1 ဝၼ်း 500 တႄႇဝႃႈ သုင်သုတ်းၵေႃႈ ဢမ်ႇၵိူၼ်း 2,000 ၼႆ မၼ်းၵေႃႈၺႃးၸိူင်ႉၼၼ်ၵႂႃႇ ပိူၼ်ႈၵေႃႈၺႃးတႄႉၶႃႈၼေႃႈ။ မၼ်းၵေႃႈငၢႆႈငၢႆႈၶႃႈၼေႃႈ။ ၸႂ်ႈၶႃႈ။ 500 ၼႆၵေႃႈ ၽိူဝ်ႇၸဝ်ႈႁဝ်းတေႁႃငိုၼ်းမႃးလႆႈ ၸႂ်ႈၶႃႈ။ ႁဵတ်းၵၢၼ်ၼမ်လႆႈ 500 ၼေႃႈ 1 ဝၼ်းၼေႃႈ ပီႈမူၺ်ဝႃႈ ဢမ်ႇၸႂ်ႈၶႃႈၼႄႇ။ ၸႂ်ႈၶႃႈ။ ဢၼ်ၼႆႉၵေႃႈ ပိူၼ်ႈၵမ်ၵိၼ်းၼႆႉ တႃႇႁႂ်ႈႁဝ်းၶႃႈႁဵတ်းၸွမ်း ပပ်ႉပိူင်မၢႆမီႈပိူၼ်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ပေႃးပိူၼ်ႈပပ်ႉဢေႇဢေႇၵေႃႈ ႁဝ်းၵေႃႈ ဢၼ်ၼိုင်ႈ ၶႂ်ႈလႆႈဝႆႉမၢင်မၢင် တႄႉ။ ၸႂ်ႈၶႃႈ။ ပေႃးပိူၼ်ႈပပ်ႉၼမ်ၼႆ ဢၼ်ၼႆႉ တေလႆႈႁူႉသိုၵ်းၵမ်းလဵဝ်ဝႃႈ တေလႆႈဢဝ်ဝႆႉလမ်ႇလွင်ႈၵမ်းလဵဝ်ၼႆ လွင်ႈၼႆႉၼႆႉ တေလႆႈၸိူင်ႉၼၼ်ၼၼ်ႉၶႃႈၼႃႇၼႆ။ ၶႃႈ။ ၶိုၼ်းၵႂႃႇၶိုၼ်း ဢၼ်မိူဝ်ႈၵႆႈႁင်းဢိတ်းၶႃႈၼေႃႈ။ ၸႂ်ႈၶႃႈ။ ဢၼ်ႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ တႃႇၵူၼ်းတီႈဢၼ်ယိပ်းၽၢတ်ႉသပွတ်ႉၶႃႈၼေႃႈ။ ပေႃးၵူၼ်းတီႈဢမ်ႇမီးၽၢတ်ႉသပွတ်ႉ ဢမ်ႇမီး CI ၸိူင်ႉၼႆၵေႃႈ မၼ်းၵေႃႈဢမ်ႇလူဝ်ႇလႆႈၵႂႃႇႁဵတ်းၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၶႃႈ။ တႄႉမၼ်းၵေႃႈတေမီးဢၼ်ပိူၼ်ႈယိပ်းဝႆႉၸႂ်ႉတိုဝ်း ဝတ်း 10 ပီ ဝႃႈၸိူင်ႉၼႆ မၢင်ၵေႃႉၵေႃႈ ပိူၼ်ႈၵေႃႈယွၼ်းဢဝ်ဝႆႉ ถิ่นที่อยู่ถาวร ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ ထုၵ်ႇလီလႆႈႁဵတ်းဝႆႉၸွမ်း ဢၼ်ၼၼ်ႉမၼ်းပဵၼ် ဢၼ်ၼၼ်ႉမၼ်းပဵၼ်ၶၼ်ႈတွၼ်ႈၶႃႈၼေႃႈ။ တေၵဵဝ်ႇၵပ်းၵႆႉ တေၵဵဝ်ႇၵပ်း ၶႃႈ တေပႆႇၶႂ်ႈလၢတ်ႈ ၵူဝ်ပီႈၼွင်ႉႁဝ်းၶဝ်ၵႂၢင်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉႁဝ်းလၢတ်ႈသုၼ်ႇၼႆႉၼႆၵေႃႈ ၶႂ်ႈဢဝ်သုၼ်ႇၼႆႉၵွၼ်ႇ ၵူဝ်ပီႈၼွင်ႉႁဝ်းၶဝ်ၵႂၢင်ႈၼႆ။ ဢၼ်ၼႆႉ ပေႃးဝႃႈမိူဝ်းၼႃႈမႃး ပေႃးဝႃႈႁဝ်းလႆႈၶေႃႈမုၼ်းမႃးတဵမ်ထူၼ်ႈ ပေႃးထုၵ်ႇလီမႃးသျႄးၼႆ ႁဝ်းၸင်ႇလႆႈမႃးသျႄးထႅင်ႈၵမ်းၼၼ်ႉၶႃႈ။ ၸႂ်ႈၶႃႈ။ ဢၼ်တႃႇမိူဝ်ႈၼႆႉၼႆၵေႃႈ ၼၼ်ႉၶႃႈ တႃႇၵူၼ်းတီႈဢၼ်ယိပ်းၽၢတ်ႉသပွတ်ႉလႄႈ ယိပ်း CI ၼၼ်ႉၶႃႈၼေႃႈ။ ဢၼ်လူဝ်ႇလႆႈမီး ဢၼ်လူဝ်ႇလႆႈၵႂႃႇၸႅင်ႈတီႈယူႇ တီႈဢၼ်ႁဝ်းသဝ်းယူႇမိူဝ်ႈလဵဝ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵူၺ်းၵႃႈဝႃႈ ၵူၼ်းတီႈတေၵႂႃႇၸႅင်ႈၼႆႉၼႆ တေလႆႈပဵၼ်ၸဝ်ႈႁိူၼ်းၶႃႈ။ ၼၼ်ႉၵေႃႈ ပေႃးယူႇၸွမ်းပေႃႈလဵင်ႉမႄႈလဵင်ႉၵေႃႈ ပေႃႈလဵင်ႉမႄႈလဵင်ႉႁဝ်း တေလႆႈၵႂႃႇၸႅင်ႈပၼ်ၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ဢေႃႈၶႃႈ။ ပိူၼ်ႈႁွင်ႉ ตม. 30 ၶႃႈၼေႃႈ။ 30 ၼၼ်ႉၶႃႈၼႃႇ။ ဢေႃႈၶႃႈ။ ၼၼ်ႉၵေႃႈ TN 30 ၼႆႉ မၼ်းၵေႃႈတေတႅမ်ႈ တူဝ်လိၵ်ႈပွတ်းပွတ်းဝႆႉယူႇၼႃႇ မၼ်းၵေႃႈတေမီးၾွမ်ႇပၼ်ႁဝ်းထႅမ်ၶႃႈၼေႃႈ။ ၸႂ်ႈၶႃႈ။ ယဝ်ႉၵေႃႈ ဢၼ်ႁဝ်းၵေႃႈ လူဝ်ႇလႆႈႁၢင်ႈႁႅၼ်းၵႂႃႇၵေႃႈ တေမီးၽၢတ်ႉသပွတ်ႉၶွင်ႁဝ်း ယဝ်ႉၵေႃႈ ဝႂ်ႁဵတ်းၵၢၼ်ႁဝ်းၶႃႈ။ ၸႂ်ႈၶႃႈ။ ယဝ်ႉၵေႃႈ ၼႃႈဝီႇသႃႇ ဢၼ်ႁဝ်းၶႃႈတေႃႇဝႆႉၵမ်းလိုၼ်းသုတ်း ၸိူင်ႉၼၼ်ၶႃႈၼေႃႈ။ ၸႂ်ႈၶႃႈ။ ႁဝ်းၵေႃႈ ဢေႇၵသၢၼ်တီႈမၼ်းၵဵဝ်ႇၶွင်ႈၵပ်းႁဝ်းၼႆႉ ဢၼ်ႁဝ်းႁဵတ်းဝႆႉယူႇၼႂ်းမိူင်းထႆးၼႆႉ မၢင်ၵေႃႉၵေႃႈထၢမ်ဝႃႈ ပေႃးဢမ်ႇမီးဝတ်းသီၶွင် ၸွင်ႇလႆႈႁႃႉၼႆ မၼ်းဢမ်ႇလႆႈၶႃႈၼေႃႈ။ ဢေႃႈၶႃႈ။ ၼိူင်ႈၸၢၵ်ႇဝႃႈ တႄႇလၼူၺ်ႇငၢၼ်းမၼ်းၵေႃႈဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵူႈၼူၺ်ႇငၢၼ်း သင်ၸိူဝ်ႉဝႃႈ တၢင်းၼူၺ်ႇငၢၼ်းၶွင် တီႈ ဝႂ်ႁဵတ်းၵၢၼ်ၼႆႉ ႁႂ်ႈၵွၼ်ႇလႄႈၼေႃႈ မႃးတူတ်ႇ ႁဝ်းသမ်ႉမီးဝႂ်ႁဵတ်းၵၢၼ် ဢၼ်ၼႆႉၵေႃႈ ႁဝ်းၽိတ်းၶႃႈၼေႃႈ။ လႄႈၵေႃႈ ထႅင်ႈၼူၺ်ႇငၢၼ်းၼိုင်ႈ တေႃႇမႃးပိူၼ်ႈမႃးတူတ်ႇဝႃႈ ဢၼ်ၼႆႉတႄႉ ပေႃးတေႃႇမႃးပိူၼ်ႈတူတ်ႇ ပိူၼ်ႈတေဢမ်ႇထၢမ်ဝႃႈ သူမီးဝႂ်ႁဵတ်းၵၢၼ်ယူႇႁႃႉ လိုဝ်ဝႃႈ သူမီးၸိူင်ႉႁိုဝ် ပိူၼ်ႈၵေႃႈတေထၢမ်ဝႃႈ ၸႂ်ႉဝတ်းသင် ၸွင်ႇလႆႈတေႃႇဝီႇသႃႇၼႆ ၸွင်ႇလႆႈလၢႆးငၢၼ်းတူဝ်ၼႆ ၶဝ်ႈမႃးတၢင်းလႂ် ႁဵတ်းၸိူင်ႉႁိုဝ် ၶဝ်ႈမႃးလႄႈ မႃးယူႇၸွမ်းၽႂ်ၼႆ တေႃႇမႃးပိူၼ်ႈသမ်ႉတေတူတ်ႇၸိူင်ႉၼႆၼႃႇ။ ယွၼ်ႉၼၼ်လႄႈ ၵေႃႈႁႂ်ႈလႆႈမီးဝႂ်ၶေႃတီႈယူႇ လိုဝ်ဝႃႈ ဝႂ်တီႈၽၵ်းႁဝ်းၼၼ်ႉၼႃႇၼေႃႈ တီႈၽၵ်းဢသႆႁဝ်းၼၼ်ႉၶႃႈၼႃႇ။ ၵေႃႈၼႂ်းၼၼ်ႉၼႆႉ မၼ်းတေႁႂ်ႈၸႅင်ႈဝႆႉၵမ်းလဵဝ်ၶႃႈၼႃႇ။ ၼႂ်းၾွမ်ႇမၼ်းၼၼ်ႉ တေမီးဝႃႈ ၸိုဝ်ႈႁဝ်းဝႃႈသင် ႁဝ်းယိပ်းၽၢတ်ႉသပွတ်ႉဢၼ်လႂ် ယဝ်ႉၵေႃႈ ဝီႇသႃႇႁဝ်း ႁဝ်းၶဝ်ႈမႃးမိူင်းထႆးမိူဝ်ႈလႂ် ယဝ်ႉၵေႃႈ တေမူတ်းမိူဝ်ႈလႂ် ၸိူင်ႉၼႆၶႃႈ။ မၼ်းမီးဝႆႉၵမ်းလဵဝ်။ ယဝ်ႉၵေႃႈ ႁဝ်းသမ်ႉယူႇဝႆႉတီႈလႂ် ႁေႃၽၵ်းၸိုဝ်ႈဝႃႈႁိုဝ် ၼၼ်ႉၵေႃႈ ပေႃးႁဝ်းယူႇဝႆႉၸွမ်းႁိူၼ်းပိူၼ်ႈ ႁိူၼ်းၼၼ်ႉ ၸဝ်ႈၶွင်ႁိူၼ်းၸိုဝ်ႈဝႃႈႁိုဝ် ၸိူင်ႉၼႆ မၢႆႁိူၼ်းသင် ၸိူင်ႉၼၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ပိူၼ်ႈတေမီးဝႆႉ မိူၼ်ၸိူင်ႉဝႃႈ ဢၼ်ၼႆႉ သင်ဝႃႈႁဝ်းပဵၼ်ၵႂႃႇသေ လွင်ႈလွင်ႈသေပိူင်ပိူင်ၼႆၵေႃႈ ပိူၼ်ႈၵေႃႈတေတိတ်းတၢမ်းၸွမ်းၼင်ႇ ဢၼ်ၶေႃႈမုၼ်းတီႈႁဝ်းပၼ်ဝႆႉၼၼ်ႉၶႃႈ။ ၸႂ်ႈၶႃႈ။ မၼ်းၵေႃႈတေတိတ်းတၢမ်းလႆႈငၢႆႈ တိတ်းတေႃႇလႆႈ ၸဝ်ႈၼႃႈတီႈပိူၼ်ႈငၢႆႈၼၼ်ႉၼႃႇ။ မၼ်းပဵၼ်လွင်ႈႁူမ်ႇလူမ်ႈၶွင်ၼႂ်းမိူင်းထႆးဝႃႈၼေႃႈ။ ၸႂ်ႈၶႃႈ။ ဝႃႈလီဝႃႈဢမ်ႇလီ ပဵၼ်ပေႃးသေၵေႃႉၵေႃႉၵႂႃႇႁဵတ်းၽိတ်း သင်သေမဵဝ်းၼႆႉ ၵေႃႈတိတ်းတၢမ်းလႆႈၵမ်းလဵဝ်။ ဢၼ်ၼႆႉၵေႃႈပဵၼ်ထႅင်ႈဢၼ်ၼိုင်ႈၶႃႈၼေႃႈ။ မၼ်းၵေႃႈမီးတင်းၶေႃႈလီလႄႈၵေႃႈ ဢၼ်ၼၼ်ႉၼႃႇ ပေႃးႁဝ်းႁဵတ်းၽိတ်းၵေႃႈ ၼၼ်ႉၼႃႇ ပိူၼ်ႈၵေႃႈတိုၼ်းတေၵႂႃႇၸွမ်းၼင်ႇ တီႈဢၼ်ႁဝ်းၶႃႈၸႅင်ႈဝႆႉၼၼ်ႉၶႃႈၼေႃႈ။ ၸွမ်းတီႈယူႇတီႈဢၼ်ႁဝ်းၸႅင်ႈဝႆႉ ၵူၺ်းၵႃႈဝႃႈ ၼၼ်ႉၵေႃႈ ပေႃးႁဝ်းပဵၼ်ၽိတ်းၵိုင်ႉၵၢင်ႉၵႂႃႇသေမဵဝ်းႁႃႉသေ ဢၼ်ၼႆႉၵေႃႈ ပိူၼ်ႈၵေႃႈႁၢမ်ႈတိတ်းတၢမ်းငၢႆႈ ၵႃႈတႃႇၵူၼ်းတီႈ တႃႇတေၵႂႃႇႁႃၵူၼ်းတီႈဢၼ်ႁဝ်းႁူႉၸၵ်းႁႃႉ ၼၼ်ႉၵေႃႈ ႁဝ်းယူႇဝႆႉတီႈလႂ်ၼႆႉ ဢၼ်ၼၼ်ႉၵေႃႈ ပိူၼ်ႈၵေႃႈ တႃႇတေယွၼ်းတၢင်းၸွႆႈထႅမ်ၵေႃႈငၢႆႈ ၸိူင်ႉၼႆ။ မၼ်းၵေႃႈမီး မၼ်းၵေႃႈပဵၼ်တင်းသွင်ဢၼ်ၼၼ်ႉၶႃႈၼေႃႈ။ မၼ်းၵေႃႈမီး တီႈပိူၼ်ႈၵေႃႈၸၢင်ႈၵမ်ၵိၼ်းႁဝ်းငၢႆႈႁေ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပေႃးလူဝ်ႇတၢင်းၸွႆႈထႅမ်မႃးၵေႃႈ ႁၢမ်ႈငၢႆႈထႅင်ႈဢၼ် ၸိူင်ႉၼႆ မၼ်းၵေႃႈ ဝိၼ်းဝိၼ်းတင်းသွင်ၽၢႆႇၼၼ်ႉၶႃႈၼေႃႈ။ မၼ်းၵေႃႈ ပေႃးပဵၼ်ၵူၼ်းႁၢႆႉၵေႃႈ တၢမ်းတူဝ်လႆႈတၢမ်းၼႆၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ပၢႆႈလွတ်ႈ ပၢႆႈလွတ်ႈလႆႈၼႆၼၼ်ႉၼႃႇၼႄႇ။ ပေႃးပဵၼ်ၵူၼ်းလီၵေႃႈ တေလႆႈႁူမ်ႇလူမ်ႈပၼ်ဝႃႈ ၵေႃႉၼႆႉပဵၼ်ၵူၼ်းလီ ထုၵ်ႇႁဵတ်းႁၢႆႉၸႃႉၸိူင်ႉႁိုဝ်ၼႆၵေႃႈ ပိူၼ်ႈၵေႃႈတေလႆႈတၢမ်းတူဝ်တၢမ်းၼေႃႈ ယူႇဝႆႉၵႃႈၼႆႉၼႆ ပီႈၼွင်ႉၸိူဝ်ႉၶိူဝ်းယူႇဝႆႉတၢင်းလႂ်ၼႆၵေႃႈ ႁႂ်ႈလႆႈမႃးတိတ်းတေႃႇၼႆ ႁႂ်ႈလႆႈမႃးႁႃၼႆၼႆၵေႃႈ မၼ်းႁႃတူဝ်ၵၼ်ငၢႆႈၼၼ်ႉၼႃႇၼေႃႈ။ ဢေႃႈၶႃႈ။ ၸႂ်ႈၶႃႈ။ မၼ်းၵေႃႈတေပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ထွမ်ႇသေလႄႈ ဢမ်ႇပႆႇပွင်ႇၸႂ်လီႁႃႉ ၶႂ်ႈၶိုၼ်းတွင်ႈထၢမ်ထႅင်ႈၼႆၵေႃႈ တွင်ႈထၢမ်လႆႈၵၼ်ၼႃႇၶႃႈၼေႃႈ။ ၵေႃႈတီႈၸုမ်းႁႅင်းၵၢၼ်ယိင်းႁဝ်းၶႃႈၵေႃႈ တေမီး တေၵပ်းသိုပ်ႇလႆႈတီႈမၢႆၾူၼ်း 0620847204 ၶႃႈၼေႃႈ။ ၸႂ်ႈၶႃႈ။ 0620847204 ၼႆႉ ၽႂ်တီႈတူၺ်းလၢႆးၵၢၼ်ယူႇၵေႃႈ တေႁၼ်ယူႇၶႃႈ။ မၼ်းတေ ပေႃးၼႂ်းၾဵတ်ႉပုၵ်ႉၽဵတ်ႉႁဝ်းၼႆႉ မၼ်းတေမီးတူဝ်လိၵ်ႈလႆဝႆႉယူႇၼၼ်ႉၶႃႈၼေႃႈ။ ၸႂ်ႈၶႃႈ တီႈၸုမ်းလႄႈ ၶၢဝ်းယၢမ်းတီႈဢၼ်ႁဝ်းၶႃႈၸတ်းလၢႆးၵၢၼ် ၵူႈဝၼ်းပုတ်ႉလႄႈဝၼ်းသုၵ်းၶႃႈ ၶၢဝ်းယၢမ်း 12 မူင်းတေႃႇထိုင် 1 မူင်း လႄႈ မၢႆၾူၼ်းႁဝ်းၶႃႈၼႆႉၵေႃႈ တေဢဝ်လူင်းဝႆႉယူႇ။ ဢၼ်ၼၼ်ႉၵေႃႈ ပေႃးဝႃႈ ထူဝ်းရသပ်းဝႃႈ ပႆႇၵိၼ်ၼပ်ႉၸႂ် ပႆႇပွင်ႇၸႂ်လီၼႆ ၶႂ်ႈၵႂႃႇထူပ်းတူဝ်ၵေႃႈလႆႈၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵေႃႈ တေမီးဝႆႉယူႇတီႈ တီႈလုမ်းႁဝ်းၶႃႈၵေႃႈ တင်ႈဝႆႉယူႇတီႈ ဝတ်ႉၵုမၢၼ်းမုင်းၶူၼ်းၶျႆးၼႆၼၼ်ႉၶႃႈၼႃႇၼေႃႈ။ ဢမ်းၽိူဝ်းလွႆသၵဵတ်းၼႆႉၵေႃႈ သင်ဝႃႈမီးလွင်ႈႁၢင်ႈၼႆၵေႃႈ ၶဝ်ႈၵႂႃႇပိုၵ်ႉသႃဢုပ်ႇဢူဝ်းၵၼ်လႆႈ ၶဝ်ႈၵႂႃႇလႄႇၵႂႃႇဢုပ်ႇၵၼ်လႆႈၼၼ်ႉၶႃႈၼေႃႈ။ ၵေႃႈယႃႇပေဝူၼ်ႉဝႃႈ တီႈလုမ်းၶဝ်ၼႆႉ ယႃႇပေဝႃႈၸိူင်ႉၼၼ်ၶႃႈၼေႃႈ။ တႄႇပေႃးၶဝ်ၵႂႃႇၼႆႉ ပေႃးပဵၼ်ႁႅင်းၵၢၼ်ၼႆႉ ပဵၼ်ႁဝ်းပီႈၼွင်ႉမိူၼ်ၵၼ်မူတ်းၼႆႉၵေႃႈ ၶဝ်ႈၵႂႃႇ ဢုပ်ႇဢူဝ်းၵၼ်ႁႄႉ တိုင်ပၢင်ၵၼ်လႆႈၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇ။ ၶႃႈ။ လုမ်းတီႈပိုတ်ႇဝႆႉၼႆႉၼႆၵေႃႈ တႃႇတေႁႂ်ႈပဵၼ်သုၼ်ၶွင်ပီႈၼွင်ႉႁႅင်းၵၢၼ်ႁဝ်း လႆႈမႃးႁူပ်ႉထူပ်းၵၼ်ႁႃႉ လႆႈမႃးၸွႆႈၵၼ်ၵႄႈလိတ်ႈပၼ်ႁႃလႆႈ ၼၼ်ႉၵေႃႈ မီးသင်ၵေႃႈ ႁႂ်ႈလႆႈသျႄးမိူၼ်ၵၼ် သျႄးပၼ်ၵၼ် ႁႂ်ႈလႆႈၸွႆႈထႅမ်ၵၼ် ၽႂ်တီႈဢမ်ႇမီးၵၢၼ် ၸၢင်ႈလႆႈမီးၵၢၼ် ယွၼ်ႉပိူဝ်ႈဝႃႈ ႁဝ်းတီႈဢၼ်ႁဝ်းမႃးဢုပ်ႇၵၼ် မႃးသျႄးၶေႃႈမုၼ်းၵၼ်ၼႆႉ ၸၢင်ႈပိုၼ်ၽႄႈၵၼ်ၵၼ်။ ၸႂ်ႈၶႃႈ။ မၼ်းၵေႃႈ ဢမ်ႇမီးၵၢၼ်ၵေႃႈ ၸၢင်ႈလႆႈၵၢၼ်ၵေႃႈ ပဵၼ်လႆႈၼႃႇၶႃႈၼေႃႈ ၸၢင်ႈသျႄးၶေႃႈမုၼ်းၵၼ်လႆႈ ၸိူင်ႉၼႆ။ ဢၼ်ၼႆႉၵေႃႈ ၸႂ်ႈၶႃႈ ပီႈၼွင်ႉၶဝ်ယူႇတီႈလႂ်ၵေႃႈ ၵႂႃႇလႆႈၵူႈဝၼ်းၶႃႈၼေႃႈ။ ၸႂ်ႈၶႃႈ။ ၵႆႉလုမ်းႁဝ်းၶႃႈ ပိုတ်ႇၵူႈဝၼ်းၶႃႈ ဢမ်ႇမီးဝၼ်းပိၵ်ႉၼၼ်ႉၶႃႈၼေႃႈ မီးၵူႈငိုၼ်း ယူႇဝႆႉယူႇတႃႇသေႇ ၸိူင်ႉၼႆၶႃႈ။ ၸႂ်ႈၶႃႈ။ ၵေႃႈ ၶၢဝ်းယၢမ်း 10 မူင်းတေႃႇထိုင် 8 မူင်းၵၢင်ၶမ်ႈၶႃႈၼေႃႈ ၵေႃႈ ၸႂ်ႈၶႃႈ တေပိုတ်ႇဝႆႉယူႇတႃႇသေႇၶႃႈ။ ၸႂ်ႈၶႃႈ။ ၵေႃႈယွၼ်ႉ ဢၼ်တီႈလုမ်းႁဝ်းၼႆႉၵေႃႈ ယိူင်းဢၢၼ်းၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈႁႅင်းၵၢၼ်ႁဝ်း မီးတီႈပိုင်ႈဢိင်ၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ဝႃႈမီးတီႈပိုင်ႈဢိင် မီးတီႈဢႃးၵူဝ်းဝႃႈ ႁဝ်းပီႈၼွင်ႉၼင်ႇၵၼ် ထူပ်းၺႃးၽေးၸိူင်ႉႁိုဝ်သေတႃႉၵေႃႈ ႁႂ်ႈလႆႈမႃးဢုပ်ႇဢူဝ်းၵၼ်ႁႄ တိုင်ပၢင်ၵၼ်တူၺ်းဝႃႈ ႁဝ်းထုၵ်ႇလီလႆႈႁဵတ်းၸိူင်ႉႁိုဝ် ဢၼ်တီႈၸွမ်းၼင်ႇပၵ်းပိူင်ပိူၼ်ႈမီးဝႆႉလႆႈမၼ်ႈမႅၼ်ႈၼႆၼၼ်ႉၶႃႈၼႃႇၼေႃႈ။ ၶႃႈ။ ၼင်ႇဢၼ်ၸုမ်းႁဝ်းၶႃႈ တေၸွႆႈလႆႈၼႆၵေႃႈ ႁဝ်းၶႃႈၵေႃႈၸွႆႈၼၼ်ႉၶႃႈၼႃႇၼေႃႈ။ ၵူႈလွင်ႈလွင်ႈၶႃႈၼေႃႈ လွင်ႈၸႃႉၸိူဝ်းဢၼ်တီႈၸုမ်းႁဝ်းၸွႆႈဝႆႉတႄႉၵေႃႈ တီႈပူၼ်ႉမႃးၶႃႈၼေႃႈ ၵေႃႈၸွႆႈ ဢမ်ႇဝႃႈတေပဵၼ်လွင်ႈ ၵၢၼ်တေႃႇဝတ်းတေႃႇဝႂ် လႄႈၵေႃႈ ၵွၵ်ႇဢေႇၵသၢၼ် ဢမ်ႇမေႃၸႃႉၸိူဝ်းၼႆႉၼၼ်ႉၼႃႇၼေႃႈ။ ဢေႃႈၶႃႈ။ ပီႈၼွင်ႉၶဝ်ၵေႃႈ ႁႅင်းၵၢၼ်ၵေႃႈ ဢမ်ႇၸႂ်ႈဝႃႈတေႁူႉလိၵ်ႈၵၼ်ၵူႈၵေႃႉၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ၵၢၼ်ၵွၵ်ႇဢေႇၵသၢၼ်ၵေႃႈ မႃးဢႃးၵူဝ်းလႄႈ မႃးယွၼ်းတၢင်းၸွႆႈထႅမ်တၢင်းၸုမ်းႁဝ်းၼႆၵေႃႈ ၸုမ်းႁဝ်းၵေႃႈၸွႆႈထႅမ်ပၼ်လႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ယဝ်ႉၵေႃႈ မိူၼ်ၸိူင်ႉႁဵတ်းၵၢၼ် ဢမ်ႇလႆႈၵႃႈၸၢင်ႈႁႃႉ ယဝ်ႉၵေႃႈ ဢမ်ႇၼၼ်ၵေႃႈ ပဵၼ်ၽေးၵိုင်ႉၵၢင်ႉ ၼႂ်းတီႈႁဵတ်းၵၢၼ်သေ ဢမ်ႇလႆႈငိုၼ်းယွတ်ႇသၢႆတႅၼ်းၼႆ ၸႂ်ႈၶႃႈ ၵေႃႈ ဢၼ်ၸိူဝ်းၼႆႉၵေႃႈ မႃးတိူင်ႇပၢင်လႆႈ တိူင်ႇပၢင်လႆႈ ၸွမ်းၼင်ႇဢၼ်ပၵ်းပိူင်မၢႆမီႈမီးဝႆႉၼၼ်ႉ ႁဝ်းသမ်ႉမီးသုၼ်ႇလႆႈၸိူင်ႉႁိုဝ် ၸၢင်ႈတုၵ်းယွၼ်းလႆႈၸိူင်ႉႁိုဝ်ၼႆ ၸႂ်ႈၶႃႈ ယူႇတီႈမူႇၸုမ်းၵေႃႈ တေတူၺ်းသေ ၸွမ်းၼင်ႇဢၼ်တုၵ်းယွၼ်းလႆႈ ၸွမ်းၼင်ႇဢၼ်သုၼ်ႇလႆႈႁဝ်းၼႆၵေႃႈ တေၵမ်ႉၸွႆႈၵႂႃႇ ၸွမ်းၼင်ႇဢၼ်ပွင်ပဵၼ်လႆႈ ၸိူင်ႉၼႆၶႃႈၼေႃႈ။ ၸႂ်ႈၶႃႈ။ ပေႃးပၵ်းပိူင်မၢႆမီႈမၼ်းၵေႃႈ ႁႅင်းၵၢၼ်ယၢၼ်မိူင်းၼႆႉ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇတေႃႇထဝ်ႈၼေႃႈ ပိူၼ်ႈၵေႃႈ ၸွႆႈၵႅတ်ႇၶႄႁႄႉၵင်ႈပၼ်ႁဝ်းယူႇယဝ်ႉၼႆၼေႃႈ။ ပေႃးတၢမ်းတၢင်းၵူတ်းမၢႆပိူၼ်ႈတႄႉဝႃႈ တေမီးၵူတ်းမၢႆၶွင်ႁႅင်းငၢၼ်းၼႆၼၼ်ႉၼေႃႈ တႃႇၸွႆႈလိူဝ်ႁႅင်းငၢၼ်း ယၢၼ်မိူင်းၼႆၼၼ်ႉၼႃႇ။ ၵႂႃႇလႆႈ ဢၼ်ၼၼ်ႉၶႃႈၼေႃႈ မိူၼ်ၸိူင်ႉၵဵဝ်ႇၵပ်းလွင်ႈ ပရၵၼ်သင်ၶူမ်းၶႃႈၼေႃႈ ယဝ်ႉၵေႃႈ ၵဵဝ်ႇၵပ်းလွင်ႈၵၢၼ်ႁဵတ်းၵၢၼ်ၼၼ်ႉၶႃႈၼေႃႈ ဝႃႈပေႃးၵၢၼ်ႁဵတ်းၵၢၼ်ၼႂ်းလုၵ်ႈဢွၼ်ႇ ႁဵတ်းၵၢၼ်ဢႃႇယုလႆႈၵႃႈႁိုဝ် ၸင်ႇႁဵတ်းၵၢၼ်လႆႈ ယဝ်ႉၵေႃႈ ပေႃးတေႁဵတ်းၵၢၼ်ၼႆႉ တေလႆႈမီးၸိူင်ႉႁိုဝ်လၢႆၼႆ မိူဝ်ႈဝူင်ႈပူၼ်ႉႁဝ်းၶႃႈၵေႃႈ လႆႈလၢတ်ႈၵႂႃႇယဝ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း တီႈဢၼ်မႃးႁဵတ်းၵၢၼ်ၼႂ်းမိူင်းထႆး ႁဵတ်းၵၢၼ်သင်လႆႈၽွင်ႈ ဝႃႈႁႅင်း ဝႃႈၽႂ်ၵေႃႈယဝ်ႉၼႆၼေႃႈ ႁဵတ်းၵၢၼ်သင်လႆႈၽွင်ႈ ယဝ်ႉၵေႃႈ ၵူၼ်းတီႈဢၼ်ယူႇၼႂ်းမိူင်းထႆးပတ်းပိုၼ်ႉၼႆႉ မီးမၢႆမီႈသင်တီႈ မိူၼ်ၸိူင်ႉဝႃႈ ၸၢင်ႈလိုဝ်ႈၵၢၼ်လႆႈၸိူင်ႉႁိုဝ် ၶၢဝ်းယၢမ်းႁဵတ်းၵၢၼ် ၸႃႉၵႂႃႇၸိူင်ႉၼႆၼၼ်ႉၶႃႈ။ ၸႂ်ႈၶႃႈ ထုၵ်ႇလီလႆႈ ၵႃႈၸၢင်ႈၵၼ်ၸိူင်ႉႁိုဝ် ၸိူင်ႉၼႆၵေႃႈ ႁဝ်းၵေႃႈယၢမ်ႈလၢတ်ႈၵႂႃႇယဝ်ႉၶႃႈၼေႃႈ။ ၵူၺ်းၼႃႇ ယၢမ်ႈလၢတ်ႈၵႂႃႇသေတႃႉၵေႃႈ မၢင်ၵေႃႉၵေႃႈ တေဢမ်ႇပႆႇလႆႈထွမ်ႇငိၼ်း မႅၼ်ႈႁဝ်းသွင်ၵေႃႉလၢတ်ႈတေႃႇ ၶိုၼ်းထွမ်ႇၶိုၼ်းယွၼ်ႉလင်ၵေႃႈလႆႈယူႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၶႃႈၵေႃႈ တႄႇမႃးတိုၵ်ႉလႆႈမွၵ်ႈ 2 လိူၼ်ၼႆႉၵူၺ်းၼၼ်ႉၶႃႈၼေႃႈ။ ၵေႃႈၶိုၼ်းၵႂႃႇထွမ်ႇၶိုၼ်းလႆႈယူႇၶႃႈ ၼႂ်းၾဵတ်ႉပုၵ်ႉၽဵတ်ႉၶွင် သျၢၼ်းၼိဝ်းၼၼ်ႉၶႃႈၼေႃႈ။ ၵေႃႈတိုၵ်ႉတေမီးဝႆႉယူႇၵူႈႁူဝ်ၶႃႈ တီႈဢၼ်ႁဝ်းၶႃႈလႆႈဢွၵ်ႇၵႂႃႇၼၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ၼႂ်းယူႇထုပ်ႉၶွင် သျၢၼ်းၼိဝ်းၵေႃႈလႆႈၶႃႈ တိၵ်ႉထွၵ်ႉၵေႃႈလႆႈၶႃႈ တိၵ်ႉထွၵ်ႉၶွင် သျၢၼ်းၼိဝ်းၵေႃႈ ႁဝ်းၶႃႈၶိုၼ်း ဢဝ်ဢၼ်ႁဝ်းၶႃႈဢတ်းဝႆႉသေ ၶိုၼ်းပိုၼ်ၽႄႈဝႆႉပၼ်ၶိုၼ်းယူႇၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၶႃႈ ၵေႃႈ ၸဝ်ႈႁဝ်းၶႃႈပႆႇၽၢတ်ႇၵၼ်ၼႆၼႆၵေႃႈ ၶႂ်ႈယွၼ်းၾၢၵ်ႇလၢႆးၵၢၼ်ႁဝ်းၶိုၼ်းထႅင်ႈၵမ်းၶႃႈၼေႃႈ။ ၵမ်ႈၽွင်ႈၵေႃႈ တိုၵ်ႉတေၶဝ်ႈမႃး မႃးထွမ်ႇၵူၺ်းၼႆ တေဢမ်ႇပႆႇႁူႉၸၵ်း ၸုမ်းၼႆႉၼၼ်ႉၶႃႈၼေႃႈ။ ၸုမ်းႁဝ်းၶႃႈ ၸိုဝ်ႈၸုမ်းဝႃႈ ၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼၼ်ႉၶႃႈၼေႃႈ။ ၵေႃႈမႃးဢွၵ်ႇလၢႆးၵၢၼ်ဝႆႉၵႃႈတီႈ ရေႇတီႇဢူဝ်ႇဢွၼ်ႇလၢႆးၶွင် သျၢၼ်းၼိဝ်းၶႃႈၼေႃႈ။ ဢၼ်ႁဝ်းၶႃႈဢွၵ်ႇလၢႆးၵၢၼ်ၵေႃႈ တေဢွၵ်ႇတၢင်း ၾဵတ်ႉပုၵ်ႉၽဵတ်ႉၶွင် သျၢၼ်းၼိဝ်းၶႃႈ။ ယဝ်ႉၵေႃႈ ယူႇထုပ်ႉၶွင် သျၢၼ်းၼိဝ်းၶႃႈၼေႃႈ။ ယဝ်ႉၵေႃႈ တေပဵၼ် တိၵ်ႉထွၵ်ႉၶွင် သျၢၼ်းၼိဝ်းၶႃႈ။ ထႅင်ႈဢၼ်ၼိုင်ႈၵေႃႈ ႁဝ်းၶႃႈၵေႃႈ ၸတ်းလၢႆးၵၢၼ် ၵူႈဝၼ်းပုတ်ႉလႄႈဝၼ်းသုၵ်းၶႃႈၼေႃႈ။ ၶၢဝ်းယၢမ်း 12 မူင်း တေႃႇထိုင် 1 မူင်း ၸိူင်ႉၼႆၶႃႈ။ ၶႃႈ ၸိူဝ်းႁဝ်းၶႃႈ ပႆႇၽၢတ်ႇၵၼ်ၼႆၼႆႉ ၵေႃႈတေၶႂ်ႈႁႂ်ႈၼွင်ႉဢွၼ်း ၸွႆႈလၢတ်ႈၼႄပၼ် ဢၼ်တီႈၶေႃႈတုၵ်းယွၼ်းၶွင်ၸုမ်းႁဝ်းၶႃႈၶႃႈၼေႃႈ။ ႁဝ်းၶႃႈၵေႃႈ တေလၢတ်ႈၵူႈဝၼ်းၵွၼ်ႇ ႁဝ်းၶႃႈတေပိၵ်ႉလၢႆးၵၢၼ်ၼႆ တေႃႇပီႈၼွင်ႉႁဝ်းၶဝ် ပေႃးတွင်းလႆႈ ၼႂ်းဢွၵ်းဢေႃ ပေႃးၸပ်းၸႂ်ဝႆႉၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းၵေႃႈ ပဵၼ်သုၼ်ႇလႆႈ တီႈႁဝ်းၶႃႈတုၵ်းယွၼ်းဝႆႉ တီႈဢၼ်ႁဝ်း လူင်ပွင်ၸိုင်ႈပိူၼ်ႈၼၼ်ႉၶႃႈၼႃႇ။ ထုၵ်ႇလီလႆႈၸတ်းပၼ်ႁဝ်းၶႃႈၸိူင်ႉႁိုဝ် တီႈဢၼ်ႁဝ်းၶႃႈလႆႈမႃးႁဵတ်းၵၢၼ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ပေႃးၸိူင်ႉၼၼ်ၼႆ ၸုမ်းႁႅင်းၵၢၼ်ယိင်းႁဝ်းၵေႃႈ ႁဵတ်းၵၢၼ်ႁင်းၵူၺ်းၸုမ်းၵေႃႈ တေႃႈတေဢမ်ႇၵႂႃႇလႆႈၵႆၶႃႈၼႃႇၼေႃႈ။ ပေႃးၸိူင်ႉၼၼ်ၵေႃႈ ၸွမ်းၼင်ႇဢၼ်တီႈႁဵတ်းၵၢၼ်ၸွမ်းၵေႃႈ ၼႅင်ႇသၢၼ်ႁဝ်း တင်းမူတ်းတင်းသဵင်ႈၼႆႉၵေႃႈ တေမီးယူႇလၢႆလၢႆၸုမ်းၼေႃႈ။ ပေႃးၸိူင်ႉၼၼ်ၵေႃႈ ႁဵတ်းၵၢၼ်ႁူမ်ႈၵၼ်ႁေ ၸွႆႈၵၼ်ႁဵတ်းသၢင်ႈၵႂႃႇလႄႈ ၸွႆႈၵၼ်တုၵ်းယွၼ်းၵႂႃႇၼၼ်ႉၼၼ်ႉၶႃႈၼေႃႈ။ ၵၢၼ်တီႈႁဝ်းၵႂႃႇတုၵ်းယွၼ်း ၶေႃႈတုၵ်းယွၼ်းႁဝ်း ဢၼ်ႁဝ်းတေတုၵ်းယွၼ်းဝႆႉၼႆႉ မီးယူႇသီႇၶေႃႈၼႆႉၼႃႇၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၵေႃႈတေတုၵ်းယွၼ်းယူႇၼႂ်းၶၢဝ်းယၢမ်းတီႈ ဝၼ်းႁႅင်းၵၢၼ် ၸိူဝ်းၼႆႉၼေႃႈ။ ဝၼ်းႁႅင်းၵၢၼ်ၵေႃႈ လႆႈၵႂႃႇတုၵ်းယွၼ်းဝႆႉႁေၵေႃႈ တေမီးၸတ်း ပဵၼ်ၵၢၼ်ပဵၼ်ငၢၼ်း တႄႉမၢင်ပွၵ်ႈၵေႃႈ မီးတီႈၼႃႈ ပတူတႃႈၽႄၶႃႈၼေႃႈ။ မၢင်တီႈၵေႃႈ တေမီးယူႇတီႈဢၼ်ပုတ်ႉထသထၢၼ် တီႈႁိမ်းၵၢတ်ႇလူင် ၸိူဝ်းၼၼ်ႉၶႃႈၼႃႇၼေႃႈ။ ပေႃးၼၼ်ၵေႃႈ ႁဝ်းၵေႃႈတေၵႂႃႇတုၵ်းယွၼ်းဝႆႉၵႃႈၼၼ်ႉ ၸုမ်း တီႈၼႂ်းဝၼ်းႁႅင်းၵၢၼ်ယိင်းလုမ်ႈၾႃႉ ၸိူဝ်းၼႆႉၼၼ်ႉၶႃႈၼေႃႈ။ ႁဝ်းၵေႃႈ ၼႂ်းဝၼ်းသမ်ၶၼ် သမ်ၶၼ် ၸိူဝ်းၼႆႉၵေႃႈ ႁဝ်းၵေႃႈၵႂႃႇတုၵ်းယွၼ်းႁေၵေႃႈ ၵၼ်ၵႂႃႇဢဝ်တင်း ၽွမ်ႉၽဵင်ႇသဵင် ၽွမ်ႉပဵင်းၵၼ်ႁေၵေႃႈ ယွၼ်းဝႆႉတီႈၼၼ်ႈၼၼ်ႉၶႃႈၼႃႇၼေႃႈ။ ၸုမ်းႁဝ်းၵေႃႈ ႁဝ်းၵေႃႈၵႆႉလၢတ်ႈ ၼိူင်ႈၸၢၵ်ႇဝႃႈ မၢင်ၵေႃႉၶဝ်ႈမႃးၵေႃႈ ဢမ်ႇပႆႇလႆႈငိၼ်းဝႃႈ ၶဝ်လၢတ်ႈသင်ဝႃႈၼႆၼၼ်ႉၶႃႈၼေႃႈ။ ၵေႃႈႁဝ်းၸင်ႇလႆႈလၢတ်ႈပွႆႇႁေၵေႃႈ လၢတ်ႈၵႆႉၵႆႉလၢတ်ႈပၼ်ဢိတ်းၶႃႈၼေႃႈ။ ၼိုင်ႈၵေႃႈ ၶေႃႈတုၵ်းယွၼ်းႁဝ်းၶႃႈၼေႃႈ ၵေႃႈယွၼ်းဝႃႈ မႄႈယိင်း ပေႃးမိူဝ်ႈႁဝ်းပဵၼ်သဵၼ်ႈႁူဝ်လိူၼ်ၼၼ်ႉၼႆၵေႃႈ ႁႂ်ႈလႆႈႁဝ်းၵိုတ်းလိုဝ်ႈလႄႈ လူၺ်ႈတီႈပေႃႈလဵင်ႉမႄႈလဵင်ႉႁဝ်း ဢမ်ႇႁၵ်ႉၵႃႈၸၢင်ႈႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတုၵ်းယွၼ်းဝႆႉတီႈလူင်ပွင်ၸိုင်ႈၶဝ်ၼၼ်ႉၶႃႈၼေႃႈ။ ၶေႃႈသွင်ၼႆႉၵေႃႈ ႁႂ်ႈလႆႈမီး ၽႃႈဢွမ်ႈယိင်းလႄႈၵေႃႈ ၽႃႈဢၼႃႇမႆးၾရီး တမ်းဝၢင်းဝႆႉပၼ် ႁႂ်ႈလူင်ပွင်ၸိုင်ႈပိူၼ်ႈၸတ်းတမ်းဝၢင်းဝႆႉပၼ်ႁဝ်းၵူႈတီႈ တီႈဢၼ်ႁဝ်းၵႂႃႇၸွမ်းသႃႇထႃႇရၼ ၸိူဝ်းၼႆႉၼေႃႈ။ ဢၼ်ႁဝ်းယူႇဝႆႉတီႈလႂ် ႁဝ်းၵေႃႈတူၺ်းထိုင်လုၵ်ႈဢွၼ်ႇ တီႈဢၼ်ပဵၼ် ၼၵ်ႉသိုၵ်ႉသႃႇ လိုဝ်ဝႃႈ လုၵ်ႈယိင်း တီႈဢၼ်ၶဝ်ႈႁူင်းႁဵၼ်း ဝႃႈၸိူဝ်းၼႆႉၼၼ်ႉၶႃႈၼေႃႈ။ ၵေႃႈမႆႈၸႂ်ၸႃႉ တၢင်းၼၼ်ႉႁေၵေႃႈ ဢမ်ႇဝႃႈတေပဵၼ်ၸွမ်းႁူင်းႁဵၼ်း လိုဝ်မႁႃႇလႆး ဝႃႈၸိူဝ်းၼႆႉၵေႃႈ ႁႂ်ႈလႆႈမီးတီႈ ၽႃႈဢၼႃႇမႆးၾရီး တမ်းဝၢင်းဝႆႉပၼ်လုၵ်ႈဢွၼ်ႇ ၸိူဝ်းၼႆႉၼၼ်ႉၶႃႈၼေႃႈ။ ၶေႃႈသၢမ်ၼႆႉၵေႃႈ တေပဵၼ် လုၵ်ႈဢွၼ်ႇႁႅင်းၵၢၼ်ယိင်း ၵူႈၸၢဝ်းၶိူဝ်းၼၼ်ႉၶႃႈၼေႃႈ။ လုၵ်ႈဢွၼ်ႇႁႅင်းၵၢၼ်ယိင်းၼၼ်ႉၸႂ်ႈၶႃႈ။ လုၵ်ႈဢွၼ်ႇၵူႈၵေႃႉၶႃႈၼေႃႈ တီႈဢၼ်မႃးယူႇၼႂ်းမိူင်းထႆး ဢမ်ႇဝႃႈၵိူတ်ႇၼႂ်းမိူင်းထႆး ဢမ်ႇလႆႈၵိူတ်ႇၼႂ်းမိူင်းထႆးၼၼ်ႉၶႃႈၼေႃႈ ႁႂ်ႈလႆႈမီးသုၼ်ႇလႆႈၽဵင်ႇပဵင်းၵၼ်တင်း လုၵ်ႈဢွၼ်ႇ ၵူႈၵေႃႉၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၵဵဝ်ႇၵပ်းလွင်ႈသုၼ်ႇလႆႈ ႁႂ်ႈၵၢၼ်ႁဵၼ်းႁႃႉ ၶဝ်ႈႁူင်းႁဵၼ်းၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ သုၼ်ႇလႆႈတႃႇယူတ်းယႃပၢႆးယူႇလီၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ႁႂ်ႈလူင်ပွင်ၸိုင်ႈၶဝ် ၸတ်းပၼ်ၵူႈတီႈၼၼ်ႉၶႃႈၼေႃႈ။ လူၺ်ႈဢမ်ႇလိူၵ်ႈၼႃႈ ဢမ်ႇလိူၵ်ႈသီၽိဝ် ဢမ်ႇလိူၵ်ႈၸၢဝ်းၶိူဝ်း ၽႃႇသႃႇ သႃႇသၼႃႇ ၸိူင်ႉၼၼ်ၶႃႈ။ ၸႂ်ႈၶႃႈ။ လႄႈၵေႃႈ ၶေႃႈသုတ်းထၢႆႉ ၶေႃႈထီႉသီႇၵေႃႈ ႁႂ်ႈမီးပၼ်တီႈယူႇတၼ်းသဝ်း ၸူဝ်ႈၶၢဝ်း ႁႂ်ႈၸတ်းဝႆႉပၼ်ၼၼ်ႉၼႃႇၼေႃႈ။ တီႈယူႇတၼ်းသဝ်းၸူဝ်ႈၶၢဝ်း မိူဝ်ႈၽွင်းယၢမ်းၼႂ်းၶူပ်ႉၶူဝ်း ဢမ်ႇဝႃႈ လိုဝ်ဝႃႈၸွမ်း ၼႃႈၵၢၼ်တႃငၢၼ်း ဢမ်ႇဝႃႈ လုၵ်ႈဢွၼ်ႇ ထုၵ်ႇၺႃး ပေႃႈလဵင်ႉမႄႈလဵင်ႉ လိုဝ်ၵူၼ်းၼႂ်းၶူပ်ႉၶူဝ်း လိုဝ်ၵၼ်ႉၸၼ်လူလၢႆ ဢမ်ႇၼၼ်ၵေႃႈ ထူပ်းၽေးဢီႈသင်သေ ၵူႈလွင်ႈလွင်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈမီးတီႈယူႇတၼ်းသဝ်းဝႆႉပၼ်ႁဝ်းၸူဝ်ႈၶၢဝ်းၼႆ ၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈလူင်ပွင်ၸိုင်ႈၶဝ် ၸတ်းဝႆႉပၼ်တူဝ်ႈ ၵူႈဝဵင်းဝဵင်းၼၼ်ႉၶႃႈၼေႃႈ ၵူႈၸႄႈတွၼ်ႈၸိူင်ႉၼႆၶႃႈ။ ႁႂ်ႈမီးတီႈ ႁူင်းသဝ်းၸူဝ်ႈၶၢဝ်း ဢမ်ႇၼၼ်ၵေႃႈ တီႈလိုဝ်ႈၸူဝ်ႈၶၢဝ်း တႃႇၵူၼ်းတီႈဢၼ်ထူပ်းတၢင်းယၢပ်ႇၽိုတ်ႇ ဢမ်ႇဝႃႈ လွင်ႈပဵၼ်ၽေးၵိုင်ႉၵၢင်ႉႁႃႉ ဢမ်ႇၼၼ်ၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ ယွၼ်ႉပိူဝ်ႈဢမ်ႇမီးၼႃႈၵၢၼ်တႃငၢၼ်း ဢၼ်တူၵ်းၵၢၼ်တူၵ်းငၢၼ်းၸူဝ်ႈၶၢဝ်းႁႃႉ ဢမ်ႇၼၼ်ၵေႃႈ ၺႃးၵၼ်ႉၸၼ်လူလၢႆႁႃႉ ၺႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ၸၢၵ်ႇၵႂႃႇၸိူဝ်းၼၼ်ႉၼႆႉ ႁႂ်ႈလႆႈမီးတီႈပိုင်ႈဢိင်ၸူဝ်ႈၶၢဝ်း ယဝ်ႉၵေႃႈ ႁႂ်ႈမီးၵူႈဝဵင်းဝဵင်းၶႃႈၼေႃႈ။ ပတ်းပိုၼ်ႉမိူင်းထႆး ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈတုၵ်းယွၼ်း ၶွင်ၸုမ်းႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်းၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶႂ်ႈယွၼ်းၽၢၵ်ႇဝႆႉဝႃႈ ၵေႃႈၵွၼ်ႇႁဝ်းတေပိၵ်ႉလၢႆးၵၢၼ်ႁဝ်းၼေႃႈဝႃႈ ႁႂ်ႈတိတ်းတၢမ်းလႆႈၼႂ်း ၾဵတ်ႉပုၵ်ႉ ႁိုဝ်ဝႃႈ ယူႇထုပ်ႉ ၶွင်ၸုမ်းႁႅင်းၵၢၼ်ယိင်း တႃႈလွင်ႈၽဵင်ႇပဵင်းလႆႈၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၾဵတ်ႉပုၵ်ႉၵေႃႈ ၶဵၼ်ၶဝ်ႈၵႂႃႇလႆႈၶႃႈ၊ ၸုမ်းႁႅင်းၵၢၼ်ယိင်း တႃႈလွင်ႈၽဵင်ႇပဵင်း တႅမ်ႈလိၵ်ႈတႆးၸိူဝ်းၼႆႉၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးပဵၼ်လိၵ်ႈထႆးၵေႃႈ ၵုမ်ႇၶုၼ်းငၢၼ်းယိင်း ၽိူဝ်ႈၶႂၢမ်းယုတိထမ်းၼႆႉၵေႃႈ တႅမ်ႈၶဝ်ႈၵႂႃႇၸိူင်ႉၼႆၵေႃႈလႆႈၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ၵေႃႈႁႂ်ႈတိတ်းတၢမ်းပၼ် ၼႂ်းၸုမ်းမူႇၸုမ်းႁဝ်းဢိတ်းၼိုင်ႈၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈၶႂ်ႈတိတ်းတၢမ်းဝႃႈ ႁဝ်းတူင်ႉၼိုင်သင် ႁဝ်းၸွႆႈထႅမ်ပီႈၼွင်ႉႁႅင်းၵၢၼ် လွင်ႈသင်လၢႆလၢႆ ဢမ်ႇၼၼ်ၵေႃႈ သင်ဝႃႈမီးၶေႃႈထၢမ် တီႈဢၼ်ႁဝ်းၶႃႈလၢတ်ႈၵႂႃႇမိူဝ်ႈၼႆႉ ဝၢႆးသေႁဝ်းၸတ်းလၢႆးၵၢၼ်ယဝ်ႉ ၸင်ႇၵွႆႈၶုၵ်းၸႂ်လႆႈၼႆၵေႃႈ ထၢမ်ၵႂႃႇၼႂ်း ၾဵတ်ႉပုၵ်ႉၽဵတ်ႉ ၶွင်ၸုမ်းႁႅင်းၵၢၼ်ယိင်း တႃႈလွင်ႈၽဵင်ႇပဵင်းလႆႈၵမ်းသိုဝ်ႈၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢၼ်ၼႆႉၵေႃႈ တေမီးၵူၼ်းတီႈၸွႆႈတွပ်ႇပၼ်ယူႇ ၸိူင်ႉၼႆၶႃႈ။ ၸႂ်ႈၶႃႈ။ ဢၼ်ၼႆႉၵေႃႈ ဢမ်ႇၼၼ် တေထူဝ်းပၼ် တေၶႂ်ႈထူဝ်းထၢမ်ၵမ်းသိုဝ်ႈ ၶႂ်ႈလၢတ်ႈတေႃႇၵမ်းလဵဝ်ၼႆၵေႃႈ တီႈဢၼ်ႁဝ်းလၢတ်ႈၵႂႃႇ မၢႆၾူၼ်းမိူဝ်ႈၵႆႈၼၼ်ႉၼၼ်ႉၶႃႈၼႃႇၼေႃႈ။ ပေႃးတေႁႂ်ႈၶိုၼ်းလၢတ်ႈထႅင်ႈၵေႃႈ လႆႈယူႇၶႃႈၼေႃႈ။ 062 084 7204 ၼႆၵေႃႈ ထူဝ်းၶဝ်ႈလႆႈၵမ်းသိုဝ်ႈၶႃႈၼေႃႈ ၼႂ်းတီႈမၢႆၾူၼ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇ ယွတ်ႈတွႆႇၶၢမ်ႈတီႈ ၼႆသေၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ ယႃႇပေလုမ်းလႃးတူဝ်ၶႃႈၼေႃႈ။ ယဝ်ႉၵေႃႈ ယုမ်ႇယမ်ဝႃႈ တီႈဢၼ်ႁဝ်းၶႃႈမႃးလၢတ်ႈမိူဝ်ႈၼႆႉၼႆႉၵေႃႈ တေပဵၼ်ၽွၼ်းလီ တႃႇပီႈၼွင်ႉၶဝ် ဢမ်ႇၼမ်ၵေႃႈ ဢေႇယူႇ ၸိူင်ႉၼႆၶႃႈ။ ၸႂ်ႈၶႃႈ။ ၶႃႈ ၵေႃႈ လိုၼ်းသုတ်းၵေႃႈ ၶႂ်ႈၽၢၵ်ႇဝႆႉ ႁႂ်ႈပီႈၼွင်ႉၶဝ်ၵေႃႈ လုမ်းလႃးပႃးယူႇလီၵၼ်ၵူႈၵေႃႉၼႆၼေႃႈ။ ၶႃႈ။ သင်ၸိူဝ်ႉဝႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းသွင်ၵေႃႉပီႈၼွင်ႉ တူင်ႉတၵ်ႉပီႈၼွင်ႉၶဝ် လၢတ်ႈသင်ၽိတ်းၵႂႃႇ သေၸိူဝ်ႉသေလွင်ႈ တီႈဢမ်ႇမႅၼ်ႈၸႂ်လႄႈ ဢမ်ႇထုၵ်ႇၸႂ်ၼႆ ၸိူဝ်းၼႆႉၼႆၵေႃႈ ယွၼ်းၼွမ်းဝႆႉတီႈၼႆႈၵမ်းလဵဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵေႃႈ သင်ၸိူဝ်ႉဝႃႈ ၶႂ်ႈႁႂ်ႈႁဝ်းသွင်ၵေႃႉပီႈၼွင်ႉ ဝူၼ်ႉမႄးၸိူင်ႉႁိုဝ် လႄႈၵေႃႈ ႁဵတ်းၸိူင်ႉႁိုဝ်ၵႂႃႇၼႆၵေႃႈ တၵ်ႉၶဝ်ႈမႃးလႆႈ လႄႈၵေႃႈ ၶွမ်းမႅၼ်ႉၶဝ်ႈမႃးလႆႈ လၢတ်ႈပၼ်ႁဝ်းလႆႈၼႆ ႁဝ်းသွင်ၵေႃႉ ဢေႃႈၶႃႈ ယိၼ်းလီ တႃႇတေဝူၼ်ႉမႄးပၼ်ပီႈၼွင်ႉၶဝ်ၵူႈၵေႃႉ တီႈဢၼ်ၶဝ်ႈမႃး တူၺ်းၸွမ်းႁဝ်းသွင်ၵေႃႉပီႈၼွင်ႉ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တင်ႈတႄႇဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈပီႈၼွင်ႉၵေႃႈ ယွၼ်းလိုဝ်ႈတီႈၼႆႈၵွၼ်ႇၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ႁဝ်းမႃးထူပ်းၵၼ်ထႅင်ႈဝၼ်းသုၵ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဝၼ်းသုၵ်းၼႃႈၼႆႉၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈ ၼႂ်းဝၼ်းမိူဝ်ႈၼႆႉ ႁဝ်းသွင်ၵေႃႉၵေႃႈ ယွၼ်းၵိုတ်းလိုဝ်ႈၵႂႃႇႁႄႉၵႃႈၼႆႉၼိုင်ႈၵွၼ်ႇၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈၵေႃႈ ၵိၼ်ၶဝ်ႈၵၼ် ႁဵတ်းၵၢၼ်ယဝ်ႉ။ 1 ၸူဝ်ႈမူင်းပၢႆၶႃႈ။ ၸႂ်ႈၶႃႈ။ ၵေႃႈယိၼ်းၸူမ်းယႂ်ႇၼမ်ၶႃႈ။ ၸႂ်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ ၸႂ်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။